မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း လူင်ပွင်ၸိုင်ႈ ယွၼ်းတၢင်းႁူမ်ႈမိုဝ်းတီႈၵူၼ်းဝၢၼ်ႈၵူၼ်းမိူင်းဝႃႈ ႁႂ်ႈငိူင်ႉလွင်ႈသိုဝ်ႉၶမ်းတီႈဢေႇမၼ်း ၶၢဝ်းတၢင်း 1 ပီ။ ပေႃးယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၼရဵၼ်ႇထရႃႇ မူဝ်ႇတီႇ ၸွမ်ၽွင်းလူင်မိူင်းဢိၼ်းတီးယႃး လႆႈတုၵ်းယွၼ်းႁႂ်ႈၵူၼ်းမိူင်းဢိၼ်းတီးယႃး ႁႂ်ႈငိူင်ႉလွင်ႈသိုဝ်ႉၶမ်းပဵၼ်ၶၢဝ်းတၢင်းတီႈဢေႇမၼ်းၼႆႉ 1 ပီၼႆၶႃႈဢေႃႈ။ ဝၢႆးလင်သေ ၽူႈၼမ်းၶႃႈ လႆႈဢွၵ်ႇမႃး ယွၼ်းတၢင်းႁူမ်ႈမိုဝ်းတီႈၵူၼ်းဝၢၼ်ႈၵူၼ်းမိူင်းၸိူင်ႉၼႆသေၵေႃႈၼႆ ၵူၼ်းမိူင်းမၢင်ၸိူဝ်းၵေႃႈ ဢွၼ်ၵၼ်တူၵ်းဢူၵ်းတူၵ်းၸႂ်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ယူႇတီႈၽူႈၼမ်းဢိၼ်းတီးယႃးၶႃႈၵေႃႈ ယွၼ်းတၢင်းႁူမ်ႈမိုဝ်းဝႃႈ မိူင်းဢိၼ်းတီးယႃးၼႆႉ လႆႈၸႂ်ႉၸၢႆႇဢဝ်ငိုၼ်းတင်းၼမ်တင်းလၢႆၶႃႈၼေႃႈ သိုဝ်ႉၶမ်းဢၼ်လုၵ်ႉတီႈၼွၵ်ႈမိူင်း ႁႂ်ႈၵေႃႈၶဝ်ႈမႃးသူႇၸူးတီႈၼႂ်းမိူင်းၼႆၶႃႈ။ ပေႃးယဝ်ႉၵေႃႈ ႁၼ်ထိုင်ဝႃႈ ၵူၼ်းဝၢၼ်ႈၵူၼ်းမိူင်း ၵိုင်ႇလီလႆႈငိူင်ႉလွင်ႈသိုဝ်ႉၵုၼ်ႇၵႃႉတၢင်းၶၢႆ တီႈဢၼ်ဢမ်ႇလမ်ႇလွင်ႈၼႆၶႃႈ။ ၼွၵ်ႈလိူဝ်သေဝႃႈ ယွၼ်းတၢင်းႁူမ်ႈမိုဝ်း ႁႂ်ႈငိူင်ႉလွင်ႈသိုဝ်ႉၶမ်းယဝ်ႉၵူၺ်းဢမ်ႇၵႃးၼႆ ယူႇတီႈၽူႈၼမ်းဢိၼ်းတီးယႃးၼႆႉၵေႃႈ ယွၼ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ႁႂ်ႈလႆႈလူတ်းယွမ်းလွင်ႈၸႂ်ႉတိုဝ်းႁႅင်းထၢတ်ႈၶႃႈ။ ပေႃးယဝ်ႉၵေႃႈ ငိူင်ႉလွင်ႈဢွၵ်ႇၵႂႃႇၼွၵ်ႈမိူင်း သင်ဝႃႈဢမ်ႇလမ်ႇလွင်ႈ ႁဵတ်းၸိူင်ႉၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းႁူမ်ႈႁူမ်ႈယဝ်ႉတႄႉၵေႃႈ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ၽူႈၼမ်းဢိၼ်းတီးယႃးၼႆႉၼႆ ႁူၺ်းသူၼ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ် ပႅင်းၵိၼ်ပႅင်းၸႂ်ႉပႅင်းၸၢႆႇ ဢၼ်လႂ်တီႈဢမ်ႇၵိုင်ႇလီသိုဝ်ႉၵေႃႈ ယႃႇပေၽုင်ႈသိုဝ်ႉယဝ်ႉ ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈ။ တီႈၼႂ်းမိူင်းဢိၼ်းတီးယႃးၵေႃႈ တေလႆႈဝႃႈပဵၼ်မိူင်းတီႈဢၼ်ၵူၼ်းဝၢၼ်ႈၵူၼ်းမိူင်းပိူၼ်ႈၵေႃႈ သူင်သိုဝ်ႉၶမ်းၶႃႈၼေႃႈ။ လႆႈႁူႉဝႃႈ ဢိၼ်းတီးယႃးၼႆႉၶႃႈၼႃႇ ၸႂ်ႉၸၢႆႇငိုၼ်းတင်းၼမ်တင်းလၢႆၶႃႈၼေႃႈ ၼႂ်းၵၢၼ်သိုဝ်ႉၶမ်း ႁႂ်ႈၵေႃႈဢဝ်ၶမ်းၶဝ်ႈမိူင်း ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်းတၢင်ႇဝႆႉၼႆၶႃႈၼႃႇ။ ယူႇတီႈႁွင်ႈၵၢၼ်သိုဝ်ႇၶၢဝ်ႇလၢႆႁွင်ႈၵၢၼ်ၵေႃႈ လႆႈဢွၵ်ႇမႃးပိုၼ်ၽႄႈဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ India Times ၼႆၶႃႈ သိုဝ်ႇၶၢဝ်ႇဢိၼ်းတီးယႃးၼႆၶႃႈ။ သၢႆငၢႆငဝ်းလၢႆးၵမ်ႇၽႃႇလူင်ၼႆႉ တေပဵၼ်ႁိုဝ်ၵႂႃႇတႄႉၵေႃႈ ဢမ်ႇႁူႉယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ၽၢႆႇၼိုင်ႈ ၶၼ်ၶမ်းၵေႃႈ သမ်ႉၵႃႈႁႅင်းၶႃႈၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၼႆၼႃႇ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ မီးၼင်ႇၼႆၵူၺ်း။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉႁဝ်းယဝ်ႉၼႆၶႃႈ။ ၶႃႈတေမႃးဢၢၼ်ႇတၢင်းႁၼ်ထိုင် ဢၼ်ပီႈၼွင်ႉၶႃႈတႅမ်ႈမႃး ၼႂ်းတွၼ်ႈဢၼ်တႅမ်ႈဝႃႈ ၵူၼ်းၶိူဝ်းတႆးၵမ်ႈၽွင်ႈ ၼႂ်းသၢႆတႃပိူၼ်ႈ ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ပီႈႁဝ်းၶႃႈၵေႃႉၼိုင်ႈ တူင်ႉတၵ်ႉမႃးဝႃႈ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ မႅၼ်ႈတႄႉၶႃႈဢေႃႈ တႆးႁဝ်းၼႆႉ ႁၼ်ပုၼ်ႈသုၼ်ႇတူဝ်ၼမ်ဝႃႈ။ မႃးထႅင်ႈၶႃႈ ၼႂ်းၶေႃႈထီႉႁႃႈၼၼ်ႉ ၼႂ်းတႆးႁဝ်းၼမ်ၼႃႇ မိူဝ်ႈလဵဝ်ဝၼ်းမိူဝ်ႈၼႆႉ တႆးလိူင်ႇၼႃႇယဝ်ႉၶႃႈ ၼႆၶႃႈၼေႃႈ။ ၶေႃႈထီႉႁႃႈၼႆႉ တႅမ်ႈဝႆႉၵဵဝ်ႇၵပ်းလူၺ်ႈလွင်ႈဝႃႈ ႁိမ်ၽူဝ်ႁိမ်မေးၵၼ် ဢမ်ႇမီးၵတိသၸ်ႉၸႃႇတေႃႇၼႃႈႁိူၼ်း ၽိတ်းၵၼ်လႃႇၵၼ် ၼႆၶႃႈၼေႃႈ။ ဢေႃႈ ၼၼ်ႉယဝ်ႉ ပေႃးဝႃႈႁဝ်းၶႃႈမႃးတူၺ်းၼႂ်းၶေႃႈၼႆႉၵေႃႈ ပဵၼ်ဢၼ်လီတူၵ်းဢူၵ်းတူၵ်းၸႂ်တႄႉတႄႉဝႃႈဝႃႈၶႃႈၼႃႇ ပီႈၼွင်ႉၶႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ လွင်ႈတီႈႁိမ်ၽူဝ်ႁိမ်မေးၵၼ် ဢမ်ႇမီးၵတိသၸ်ႉၸႃႇတေႃႇၵၼ်ၼႆႉ ပေႃးဝႃႈဢဝ်ပၢႆးလွင်ႈတၢင်းယုမ်ႇယမ်ၶႃႈၼေႃႈ ဢဝ်ၼႂ်းသိၼ်ၼႂ်းထမ်းဝႃႈၵေႃႈ မၼ်းၽိတ်းသိၼ်ၶေႃႈသၢမ်ၼေႃႈ ၸွင်ႇဝႃႈၼၼ်ၶႃႈ။ ၵူၼ်းၸိူဝ်းဢၼ်မီးၼႃႈႁေႃတေႃႇႁိူၼ်းယူႇယဝ်ႉၼၼ်ႉ ဢမ်ႇမီးၵတိသၸ်ႉၸႃႇတေႃႇၼႃႈႁေႃတေႃႇႁိူၼ်းၸဝ်ႈၵဝ်ႇသေ ၵႂႃႇလဵၼ်ႈမႄႈယႃႈၼၢင်းယိင်း ဝႃႈၼေႃႈ။ မၢင်ၵေႃႉမီးၽူဝ်ယူႇ ၵႂႃႇလဵၼ်ႈၽူႈၸၢႆးဝႃႈသင်ဝႃႈၸိူင်ႉၼႆၼႆႉ မၼ်းၽိတ်းသိၼ်ယူႇယဝ်ႉၼေႃႈ။ ပေႃးဝႃႈဢဝ်ပၵ်းပိူင်ဝႃႈၼႆ တီႈၼွၵ်ႈမိူင်းၼႆႉၵေႃႈ ပိူၼ်ႈဝႃႈ သွၼ်ဝႃႈၽိတ်းမိူၼ်ၵၼ်ၼႆၶႃႈဢေႃႈ။ ၼႂ်းတႆးႁဝ်းၶႃႈလူး ပေႃးဝႃႈယႃႉၼႃႈႁိူၼ်းပိူၼ်ႈဝႃႈ ဢမ်ႇၼၼ်ၵေႃႈ မီးလုၵ်ႈလၢင်းယူႇ မီးလုၵ်ႈလၢင်းၼၢင်းမေးယူႇယဝ်ႉ ၵႂႃႇလဵၼ်ႈမေးၼွႆႉမေးၼၢင်းထႅင်ႈဝႃႈၼႆ ၽူႈမီးပုၼ်ႈၽွၼ်းၼႂ်းပိုၼ်ႉတီႈၶဝ် ၸွင်ႇပိူၼ်ႈဢဝ်တၢင်းၽိတ်းၵႃႈႁိုဝ်ၼႆ ပီႈၼွင်ႉၶႃႈ ၽိူမ်ႉထႅမ်ၶေႃႈမုၼ်းမႃးလႆႈၼႆၶႃႈဢေႃႈ။ လွင်ႈတီႈဢၼ်ဢမ်ႇဝႆႉၵတိသၸ်ႉၸႃႇ ၼႂ်းၼႃႈႁေႃတေႃႇႁိူၼ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတူင်ႇဝူင်းၼႆႉၵေႃႈ မၼ်းၸၢင်ႈပဵၼ်ၽေးလႄႈ တိူဝ်ႉၶိူၵ်ႈတေႃႇ ၼႂ်းတူင်ႇဝူင်းပႃးထႅင်ႈလူးၵွၼ်ႇ ႁဵတ်းၼႆၶႃႈၼႃႇ။ လွင်ႈၼႆႉ ဢၼ်ပဵၼ်မိူင်းယႂ်ႇမိူင်းလူင်ၶဝ် မၢင်မိူင်းၼႆႉၼႆ ပိူၼ်ႈယင်းဢွၵ်ႇပိူင်ၶႃႈၼေႃႈ။ ဢၼ်ပဵၼ်ၽူႈယႂ်ႇၵူၼ်းလူင်ဝႃႈ ၽူႈႁၢပ်ႇၵၢၼ် ၽူႈမီးပုၼ်ႈၽွၼ်း ၶႃႈႁၢပ်ႇၵၢၼ်ၶုၼ်လႄႈ ၸိူင်ႉၼႆၼႆႉ သင်ၸိူဝ်ႉၼင်ႇဝႃႈ ဢမ်ႇမီးၵတိသၸ်ႉၸႃႇတေႃႇၼႃႈႁေႃတေႃႇႁိူၼ်းလႄႈ ဢမ်ႇသင်ထုၵ်ႇၶႃႈၼေႃႈ ၵေႃႈၸၢင်ႈၺႃးလိုပ်ႈဢွၵ်ႇၵၢၼ်လႄႈ ၸိူင်ႉၼႆပႃးထႅင်ႈၼႆၶႃႈဢေႃႈ။ လွင်ႈတီႈဢၼ်ဢမ်ႇမီးၵတိသၸ်ႉၸႃႇတေႃႇၼႃႈႁိူၼ်း ဢမ်ႇၼိမ်ယဵၼ်ၼႆႉၶႃႈ မၼ်းတိူဝ်ႉၶိူၵ်ႈတေႃႇပႃးလုၵ်ႈလၢင်းၶႃႈၼေႃႈ။ လုၵ်ႈဢွၼ်ႇတီႈဢၼ်ၵိူတ်ႇမႃး တႃႇတေပဵၼ်ၵူၼ်းၼုမ်ႇ လၵ်းလႅမ်သႅမ် ၵႃႈပဵၼ်ၼေႃႇတႅၼ်းၶိူဝ်းမႃး ၼႂ်းဝၼ်းတႃႇမိူဝ်းၼႃႈၼႆႉၵေႃႈ ၶဝ်ၼၼ်ႉ မၼ်းလႆႈႁပ်ႉၽွၼ်းတုမ်ႉယွၼ်ႈပၢႆးၸႂ် ၸဵမ်မိူဝ်ႈၵေႃႉလဵၵ်ႉႁဵတ်းၼႆဢေႃႈ။ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၵေႃႈဢမ်ႇႁူႉၶႃႈၼႃႇ။ ၽူႈၼမ်း ဢမ်ႇၼၼ် ၽူႈယႂ်ႇၵူၼ်းလူင် ၽူႈၵိုၵ်းပိုၼ်းၼႆႉ လဵပ်ႈႁဵၼ်းတူၺ်းၶႃႈလႃႈ ၵမ်ႈၼမ်ၼႆႉ ၼႃႈႁေႃတေႃႇႁိူၼ်းပိူၼ်ႈ လီၶႃႈၼေႃႈ။ ပိူၼ်ႈၼင်ႇဝႃႈ ပေႃႈမႄႈပိူၼ်ႈၵေႃႈ ဢွမ်ႇလွမ်ႈၽွမ်ႉၵၼ် ယဝ်ႉၵေႃႈ ပူၵ်းပွင်ပၼ်လုၵ်ႈလၢင်းဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ မီးၼႃႈႁိူၼ်းဢုၼ်ႇ ၼႃႈႁိူၼ်းမူၼ်ႈ ႁဵတ်းၼႆၶႃႈၼႃႇ။ လိူဝ်သေၼၼ်ႉၵူၺ်းဢမ်ႇၵႃးၼႆ ၽူႈၼမ်းၽူႈယႂ်ႇၵူၼ်းလူင် ဢမ်ႇၼၼ်ၵေႃႈ ပေႃႈၸဝ်ႈႁိူၼ်းၵေႃႉလႂ်သေဢမ်ႇဝႃႈၶႃႈၼေႃႈ တီႈဢၼ်မီးလွင်ႈမေႃႁၵ်ႉၼႃႈႁေႃတေႃႇႁိူၼ်း ဝႆႉၵႃႈၶၼ်ၼႃႈႁေႃတေႃႇႁိူၼ်းၼႆႉ ယင်းလႆႈႁပ်ႉလွင်ႈယုၵ်ႉယွင်ႈ ၼႂ်းတူင်ႇဝူင်းပႃးထႅင်ႈလူးၵွၼ်ႇ ႁဵတ်းၼႆၼေႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈၼႃႇ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈ။ မႃးထႅင်ႈၶႃႈ မၼ်းလူတ်ႇႁႅင်းၼမ်ၼႃ ပၵ်းပိူင်တွၼ်ႈတႃႇပီႈၼွင်ႉတႆးၼႆႉၼႆၶႃႈဝႃႈ။ မႅၼ်ႈၶႃႈဢေႃႈ ပၵ်းပိူင်ဢၼ်ဝႃႈၼႆႉ မၼ်းလမ်ႇလွင်ႈၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ပေႃးဝႃႈႁဝ်းၶႃႈမီးပၵ်းမီးပိူင် မီးၾိင်ႈလီ ဢမ်ႇဝႃႈႁဝ်းၶႃႈတေၵႂႃႇ မီးဝႆႉယူႇဝၢၼ်ႈလႂ်မိူင်းလႂ် ၵႂႃႇတီႈလႂ်ၵေႃႈယဝ်ႉ ပိူၼ်ႈၵေႃႈႁူမ်ၸူမ်းႁပ်ႉတွၼ်ႈၼႆၶႃႈၼေႃႈ။ ပိူၼ်ႈတေဢမ်ႇၵူမ်ႈႁႄ ဢမ်ႇၸင်းၼၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈမီးၾိင်ႈတီႈဢမ်ႇလီ ဢမ်ႇမီးၵတိသၸ်ႉၸႃႇဝႃႈၼႆ ၵႂႃႇမီးတီႈလႂ်ပိူၼ်ႈၵေႃႈၵူဝ် ႁဵတ်းၼႆၼေႃႈ။ ပိူၼ်ႈၵေႃႈ ၸွမ်းလပ်း ၸွမ်းလမ်း ၸွမ်းယွပ်း ၸွမ်းႁၢင်ႈ ႁဵတ်းၼႆၼေႃႈ။ မႃးထႅင်ႈၶႃႈ ၵူၼ်းမိူင်းႁဝ်းၼႆႉ လွင်ႈယိူၼ်ႉၵၼ်ႈလႄႈ လွင်ႈဝၢင်းၶႂၢင်းပၼ်ၵၼ် ဢၼ်ဝႃႈၼၼ်ႉ မၼ်းမီးဢေႇတႄႉယဝ်ႉၶႃႈၼႆၼေႃႈ။ ဢေႃႈ ဢၼ်ၼႆႉၵေႃႈပဵၼ်လွင်ႈတီႈပႅၵ်ႇၸႂ်မိူၼ်ၵၼ်ၶႃႈၼေႃႈ။ မိူဝ်ႈၵၢဝ်ႈၵွၼ်ႇပူၼ်ႉမႃး ႁဝ်းၶႃႈၼႆႉၵေႃႈ တေၵႆႉလႆႈငိၼ်းဝႃႈ တႆးႁဝ်းၶႃႈၼႆႉ ပဵၼ်ၵူၼ်းၸႂ်လီဢူၼ်ႈၼူၼ်း ပဵၼ်ၵူၼ်းမီးၼမ်ႉၸႂ် ႁဵတ်းၼႆ ဢမ်ႇၸႂ်ႈႁႃႉ။ ၵူၺ်းၵႃႈဝႃႈ ဢဝ်ၵႂႃႇဢဝ်မႃးၼႆႉ လႆႈႁၼ်ပီႈၼွင်ႉႁဝ်းလၢႆလၢႆၵေႃႉ ပၼ်တၢင်းႁၼ်ထိုင်မႃးဝႃႈ ဢမ်ႇၼၼ်ၵေႃႈ ထတ်းသၢင်ဝႃႈၼႆၵေႃႈ ပဵၼ်လွင်ႈတီႈလီတူၵ်းၸႂ်မိူၼ်ၵၼ်ၶႃႈၼႃႇ။ လွင်ႈတီႈဢၼ်မေႃယိူၼ်ႉၵၼ်ႈ ဢၼ်ဝႃႈၼႆႉ မၼ်းဢမ်ႇၸႂ်ႈလႆႈမၢႆထိုင်ဝႃႈ ႁဝ်းပဵၼ်ၵူၼ်းဢမ်ႇလႅတ်းႁေ ပိူၼ်ႈဝႃႈႁင်ၵေႃႈ လူဝ်ႇလႆႈယိူၼ်ႉၼႆၶႃႈၼေႃႈ။ ယိူၼ်ႉဢၼ်ဝႃႈၼၼ်ႉ မၼ်းၵေႃႈလူဝ်ႇလႆႈမီးတီႈမီးတၢင်းမၼ်းၼႆၶႃႈၼႃႇ။ ဢၼ်ပိူၼ်ႈႁွင်ႉဝႃႈ ၶၼ်ႇတီႇပႃႇရမီႇၼႆၶႃႈၼေႃႈ။ ဢမ်ႇၸႂ်ႈလႆႈဝႃႈ ႁၼ်ဢီႈသင် ပိတ်းပိတ်းပွတ်းပွတ်း ဢမ်ႇၸိုဝ်ႈဢမ်ႇၸိုဝ်ႈ ၸႂ်ႈဢမ်ႇၸႂ်ႈ ၵေႃႈဢမ်ႇႁူႉ ဢမ်ႇမီးသၢၵ်ႈသေႇလၵ်းထၢၼ်မၼ်း ဢမ်ႇပႆႇႁူႉလွင်ႈႁူႉတၢင်းမၼ်းႁေၵေႃႈ ၸႂ်ၸႃႉတေႃးသမေႃးႁၵႂႃႇလႄႈ ၸိူင်ႉၼႆတႄႉၵေႃႈ ဢမ်ႇလီပဵၼ်ၼႆၶႃႈၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၶေႃႈထီႉႁႃႈလႄႈ ၶေႃႈထီႉႁူၵ်း ယဝ်ႉဢဝ်တႆးႁဝ်းၶႃႈ တူၵ်းတႅမ်ႇၼႆၶႃႈၼေႃႈ။ ၶေႃႈထီႉႁႃႈၵေႃႈ ၸိူင်ႉႁဝ်းၶႃႈဝႃႈၵႂႃႇမိူဝ်ႈၵႆႈၶႃႈၼေႃႈ။ ဢၼ်ၼႆႉလီဢၢမ်းတႄႉၶႃႈၼႃႇ။ ႁဵတ်းသင်လႄႈပဵၼ်ၵႂႃႇၸိူင်ႉၼၼ်ၵေႃႈဢမ်ႇႁူႉ။ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်မႅၼ်ႈႁူႉ ၽူႈယိင်းမၢင်ၵေႃႉၼႆႉၶႃႈၼႃႇ ၾၢင်ႁၢင်ႈၼႃႈတႃၵေႃႈႁၢင်ႈလီ ႁၼ်ပိူၼ်ႈမီးၼႃႈႁေႃတေႃႇႁိူၼ်းယူႇၵေႃႈ တင်ႈၸႂ်ယႃႉၼႃႈႁိူၼ်းပိူၼ်ႈဝႃႈ သင်ဝႃႈႁဵတ်းၼႆၵေႃႈမီးၼေႃႈ။ မၢင်ၸိူဝ်းဝႃႈ ၵူၼ်းၸၢႆးၵေႃႉၼၼ်ႉ ႁဝ်းၵေႃႈဢမ်ႇလႆႈၸိူၵ်ႈ ဢမ်ႇလႆႈႁၵ်ႉၶဝ်ၼႃႇ ၵူၺ်းၵႃႈဝႃႈ ႁဝ်းၶႂ်ႈယႃႉၶဝ်ၵူၺ်း ႁႂ်ႈယႃႉ လႆႈယႃႉပိူၼ်ႈယဝ်ႉၵေႃႈ မိူၼ်ၸိူင်ႉဝႃႈ ၸဝ်ႈၵဝ်ႇၼႆႉ ပဵၼ်ၵူၼ်းမီးၼမ်ႉၵတ်ႉ ပိူၼ်ႈၸိူင်ႉၼႆ ၸွင်ႇယၢမ်ႈႁၼ်ႁႃႉ ၶႃႈ မိူဝ်ႈပွၵ်ႈၼိုင်ႈ ၶႃႈယၢမ်ႈႁၼ်ၵူၼ်းၵေႃႉၼိုင်ႈၶႃႈၼႃႇ ၶဝ်ဢွၵ်ႇမႃးလၢတ်ႈတီႈသိုဝ်ႇတူင်ႇၵူၼ်းၼႃႇ ၵူၼ်းၼႆႉ ပေႃးႁဝ်းၶႂ်ႈယႃႉၼႆ ယႃႉလႆႈဢဝ်ၼၼ်ႉ ႁဝ်းဢမ်ႇၶႂ်ႈယႃႉၵူၺ်း ၸိူင်ႉၼႆၵေႃႈမီးၼေႃႈ။ မၢင်ၵေႃႉၼႆႉ တင်ႈၸႂ်တင်ႈၶေႃးၵႂႃႇယႃႉပိူၼ်ႈႁဵတ်းၼႆ ဢၼ်တႄႉမၼ်းၼႆႉ ဝူၼ်ႉၵူၺ်းၵေႃႈ ပေႃးၽိတ်းယဝ်ႉၶႃႈၼေႃႈ။ ဢဝ်သိၼ်ဝႃႈၵေႃႈ ၽိတ်းသိၼ်ၶေႃႈသၢမ်။ ၵူၼ်းတီႈဢၼ်ႁဵတ်းၽိတ်းသိၼ်ၶေႃႈသၢမ်ၼႆႉၶႃႈၼႃႇ ၽဝၸၢတ်ႈပၢၼ်ၼႆႉၵေႃႈ တေဢမ်ႇဢွၵ်ႇမႃးၼႂ်းလွင်ႈတၢင်းႁၵ်ႉၼႃႇၼေႃႈ။ မၢင်ၵေႃႉၵေႃႈဝႃႈ ဢူဝ်း ၵူၼ်းၵေႃႉၼၼ်ႉၼႃႇ ယႃႉၼႃႈႁိူၼ်းပိူၼ်ႈ ၵူၺ်းၵႃႈဝႃႈ မၼ်းမီးတၢင်းၵျေႃႇသိူဝ်း ၼႂ်းလွင်ႈတၢင်းႁၵ်ႉယူႇၼႆ။ ၸၢတ်ႈၼႆႉၼႆႉ ၸၢင်ႈမီးၵုသူဝ်ႇမႃး မိူဝ်ႈၸၢတ်ႈၵွၼ်ႇၵေႃႈ ပဵၼ်လႆႈၼေႃႈ။ ပေႃးဝႃႈၵႂႃႇၸၢတ်ႈၼႃႈၼႆၵေႃႈ ၸၢင်ႈပဵၼ်ၵူၼ်းၽၢၼ်တၢင်းႁၵ်ႉလႄႈ ၸိူင်ႉၼႆၵေႃႈ ၸၢင်ႈပဵၼ်လႆႈၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ ၵူၼ်းႁဝ်းၶႃႈၼႆႉ ႁဵတ်းလီဝႆႉၼၼ်ႉ လီလိူဝ်သေပိူၼ်ႈယဝ်ႉၼႆၶႃႈၼေႃႈ။ ၼင်ႇႁိုဝ်တေဢမ်ႇလႆႈၼႅင်ႇၸႂ်ဝၢႆးလိုၼ်းၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ဢေႃႈ ၶေႃႈထီႉႁူၵ်း ၶေႃႈထီႉႁူၵ်းၼႆႉဝႃႈႁိုဝ်ၼႆ ၵမ်းမႃးတူၺ်းဢိတ်းၼိုင်ႈ။ ၶေႃႈထီႉႁူၵ်းၼႆႉ ဢမ်ႇပေႃးဝႆႉၼၵ်းလွင်ႈပူၵ်းပွင်ပၢႆးႁူႉပၢႆးႁၼ်ၼႆ။ ဢၼ်ၼႆႉၵေႃႈလမ်ႇလွင်ႈၼေႃႈ။ ဢၼ်တႄႉမၼ်းၼႆႉ ၵႃႈဝၢၼ်ႈပၢၼ်မိူင်းတီႈမၼ်းၶိုၼ်ႈယႂ်ႇမႂ်ႇသုင်ၼႆႉ ပေႃးဝႃႈႁဝ်းၶႃႈသူၼ်ၸႂ်ၼႂ်းတွၼ်ႈတၢင်းႁူႉတၢင်းႁၼ်ၼႆ ႁဝ်းၶႃႈၵေႃႈႁဵၼ်းႁူႉႁၼ်လႆႈငၢႆႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၵူၼ်းမိူဝ်ႈၵွၼ်ႇဝႃႈဝႆႉ တေႁဵတ်းသင်ၼႆၵေႃႈ ႁႂ်ႈဝူၼ်ႉၼႃႈဝူၼ်ႉလင်ၼႆဢေႃႈ။ မၢင်လွင်ႈၼႆႉ ႁဝ်းႁဵတ်းၵႂႃႇ ဢမ်ႇၵပ်းၵၢႆႇၽႂ်ဝႃႈၼႆသေတႃႉ ၸၢင်ႈတုမ်ႉတိူဝ်ႉတေႃႇတူဝ်ၸဝ်ႈၵဝ်ႇလႄႈ တၢင်းၸိူဝ်ႉ လႆႈပႃးပီႈၼွင်ႉၸိူဝ်ႉၶိူဝ်းၸဝ်ႈၵဝ်ႇၼၼ်ႉယဝ်ႉၼႆ။ မႅၼ်ႈၶႃႈ ပီႈႁဝ်းၶႃႈတႅမ်ႈမႃးၼႆႉ မႅၼ်ႈၶႃႈ။ လွင်ႈႁဵတ်းတၢင်းသၢင်ႈႁဝ်းၶႃႈၼႆႉ မၼ်းလိူဝ်သေဝႃႈ တူဝ်ႁဝ်းၵူၺ်းဢမ်ႇၵႃးၼႆႉ မၼ်းမီးၽွၼ်းပၢင်တေႃႇၼႃႈႁေႃတေႃႇႁွၼ်လႄႈ ၸိူဝ်ႉၶိူဝ်းႁဝ်းၶႃႈပႃးထႅင်ႈလူးၵွၼ်ႇ။ သင်ၸိူဝ်ႉၼင်ႇဝႃႈ ၵူၼ်းၵေႃႉၼိုင်ႈ မၼ်းၵႂႃႇႁဵတ်းၽိတ်းႁဵတ်းပိူင်ႈၼႆၶႃႈၼေႃႈ ပိူၼ်ႈၵေႃႈ ၵူၼ်းၵေႃႉၼၼ်ႉပဵၼ်ၵေႃႉၼၼ်ႉဝႃႈ ပဵၼ်လုၵ်ႈမႄႈၵူၼ်းၵေႃႉၼႆႉ ပဵၼ်ၵူၼ်းၶိူဝ်းဢၼ်ၼႆႉဝႃႈၼႆ မၼ်းတိူဝ်ႉမူတ်းၶႃႈ။ မိူၼ်ၼင်ႇဝႃႈ ၼႂ်းတူင်ႇဝူင်းဢၼ်ၼႆႉ ပဵၼ်ၸိူင်ႉၼၼ်ဝႃႈ ပဵၼ်ၸိူင်ႉၼႆဝႃႈၼႆၵေႃႈ ပိူၼ်ႈၵေႃႈ ဢူဝ်း တူင်ႇဝူင်းၶဝ်ၼၼ်ႉ ပဵၼ်ႁဵတ်းၼႆဝႃႈၼႆ ပေႃးဝႃႈမၼ်းပဵၼ်မႃးၼမ်ၼမ်ၵေႃႈ မၼ်းၵေႃႈတေၶဝ်ႈၼႂ်းသၢႆတႃပိူၼ်ႈဝႃႈ ၵူၼ်းၶိူဝ်းၼၼ်ႉပဵၼ်ၼႆဝႃႈ ႁဵတ်းၼႆၼၼ်ႉၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ၸပၢၼ်ႇၶဝ်ၼေႃႈ ၸပၢၼ်ႇၼႆႉ ၵူၼ်းၵတ်ႉၶႅၼ်ႇၶဝ်ၼမ်ၸႂ် ၶဝ်ၵေႃႈၶူင်သၢင်ႈဢွၵ်ႇမႃး ထႅၵ်ႉၼူဝ်ႇလူဝ်ႇၸီႇ မိူၼ်ၸိူင်ႉၼင်ႇၵႃးဢၼ်ပီႈၼွင်ႉၶဝ် မၢင်ၵေႃႉၵေႃႈ တေၶီႇၵႃး မိူၼ်ၼင်ႇ တူဝ်ယူဝ်ႇတႃႇဝႃႈ ႁွၼ်ႇတႃႇဝႃႈ သင်ဝႃႈၸိူင်ႉၼႆၼႆႉ လုၵ်ႉမႃးတီႈမိူင်းၸပၢၼ်ႇ ၸွင်ႇမႅၼ်ႈ။ လိူဝ်သေၼၼ်ႉၵေႃႈ မီးထႅင်ႈ တၢင်ႇၸိူဝ်ႉတၢင်ႇမဵဝ်းၼေႃႈ။ ၵူၼ်းၶႅၼ်ႇၶႅၼ်ႇမၼ်းၼမ်ၼႆလႄႈ လိူဝ်သေတူဝ်ၶဝ် လႆႈႁပ်ႉၽွၼ်းပၢင်ႇယဝ်ႉၵူၺ်း ဢမ်ႇၵႃး ၸိူဝ်ႉၶိူဝ်းၶဝ်ၵေႃႈ လႆႈၸိုဝ်ႈသဵင်လီပႃး ၸွင်ႇမႅၼ်ႈ။ ပိူၼ်ႈၵေႃႈတေဝႃႈ ဢူဝ်း ၵူၼ်းၸပၢၼ်ႇၼႆႉ ၶႅၼ်ႇၼႃႇ၊ ယဝ်ႉၵေႃႈ ၵူၼ်းၸပၢၼ်ႇၼႆႉ မီးဝိၼႆးၼႃႇ၊ ၼပ်ႉယမ်ၶၢဝ်းယၢမ်းၼႃႇ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼေႃႈ။ ၵွပ်ႈၼႆလႄႈ တႆးႁဝ်းၶႃႈၵေႃႈ ပေႃးဝႃႈႁဝ်းၶႃႈ ႁဵတ်းသင်ၼမ်ၼမ်ၼႆ ၼႃႇမႄႇၸိုဝ်ႈသဵင်ႁဝ်းၶႃႈၵေႃႈ တေဢွၵ်ႇမႃးၸိူင်ႉၼၼ် ႁဵတ်းၼႆၶႃႈၼႃႇ။ မိူဝ်ႈလဵဝ်ၼႆႉ ၵူၼ်းမၢင်ၸိူဝ်း ပိူၼ်ႈႁၼ်ထိုင် တႆးႁဝ်းၶႃႈ မိူၼ်ၼင်ႇ ၶေႃႈထီႉ 1 တေႃႇထိုင် ၶေႃႈထီႉ 7 တီႈႁဝ်းထွမ်ႇၵႂႃႇၼၼ်ႉ ဢၼ်ၼႆႉၵေႃႈ ပဵၼ်ဢၼ်လီတူၵ်းၸႂ်ၶႃႈၼႃႇ။ ၵူၺ်းၵႃႈဝႃႈ ဝၼ်းမိူဝ်ႈၼႆႉ ႁဝ်းၶႃႈႁူႉႁႄၵေႃႈ မူၼ်ႉမႄးၵႂႃႇၵေႃႈ ႁၼ်ထိုင်ဝႃႈ ဢမ်ႇပႆႇတူၵ်းလိုၼ်းၼင်ႇၵဝ်ႇၼႆၶႃႈ။ မႃးထႅင်ႈၶႃႈ ထုၵ်ႇမႅၼ်ႈမူတ်းယဝ်ႉၶႃႈ ထုၵ်ႇမႅၼ်ႈတႄႉၶႃႈၼႆၼေႃႈ။ မႃးထႅင်ႈၶႃႈ တႆးႁဝ်းၼႆႉ မေႃသႄႉၼႄးၵၼ်ၼႃႇ ၼပ်ႉထိုဝ်ဢမ်ႇမိူၼ်ၵၼ်ၵေႃႈသႄႉၵၼ် သႃႇသၼႃႇဢမ်ႇမိူၼ်ၵၼ်ၵေႃႈသႄႉၵၼ်ၼႆၼေႃႈ။ ဢိူဝ်ႈ ၼၼ်ႉယဝ်ႉ ဢၼ်ၼႆႉၵေႃႈ ပဵၼ်လွင်ႈတီႈလီတူၵ်းၸႂ်။ ဢၼ်တႄႉမၼ်းယဝ်ႉၼႆၼႆႉ ၵူၼ်းႁဝ်းၶႃႈၼႆႉ ငၢႆႈငၢႆႈၵူၺ်းၶႃႈၼေႃႈ။ ႁဝ်းၶႃႈလူဝ်ႇဢဝ်ပိူၼ်ႈ လူဝ်ႇဢဝ်ၸႂ်ပိူၼ်ႈမႃးသႂ်ႇၸႂ်ႁဝ်းၼႆၶႃႈၼႃႇ။ ၵူၼ်းႁဝ်းၵူႈၵေႃႉၼႆႉ ဢမ်ႇဝႃႈပိူၼ်ႈ ဢမ်ႇဝႃႈႁဝ်း ႁႂ်ႈမၼ်းပေႃးလီတဵမ်ထူၼ်ႈ ႁူဝ်ပၢၵ်ႇတဵမ်ၼႆႉ မၼ်းၵေႃႈဢမ်ႇမီးၶႃႈၼေႃႈ။ ႁဝ်းၶႃႈလူဝ်ႇလႆႈပဵၼ်ႇပၢႆႇ မီးလွင်ႈၼပ်ႉယမ်ၵၼ် ႁဵတ်းၸိူင်ႉၼႆၼႃႇ။ ပီႈၼွင်ႉၶႃႈ ၸွင်ႇယၢမ်ႈႁၼ် မၢင်ၵေႃႉၼႆႉၶႃႈၼႃႇ ဢၼ်ၶဝ်လၢတ်ႈ ဢၼ်ၶဝ်ႁဵတ်းၼႆႉ ထုၵ်ႇမူတ်းဝႃႈ၊ ဢၼ်ပိူၼ်ႈလၢတ်ႈ ဢၼ်ပိူၼ်ႈႁဵတ်းၼႆႉ ဢမ်ႇမႅၼ်ႈဝႃႈ။ ပဵၼ်သမ်ႉဝႃႈ ပိူၼ်ႈၶႅၼ်ႇ ပိူၼ်ႈလီ ပိူၼ်ႈၵျႃႉတၢၼ်ႇႁိုဝ်ၵေႃႈ ၶဝ်ၵေႃႈတေဢမ်ႇႁၼ်မႅၼ်ႈၼႆ ၶဝ်တေၵႂႃႇႁႃ ၶေႃႈယုပ်ႈယွမ်းပိူၼ်ႈ ဢိတ်းဢိတ်းဢွတ်းဢွတ်းၼၼ်ႉ မႃးဝႃႈပိူၼ်ႈဢမ်ႇလီ ႁဵတ်းၼႆၵေႃႈ မၼ်းမီးဢႃႈ။ ဢၼ်တႄႉမၼ်းၼႆႉ ႁဝ်းလူဝ်ႇလႆႈယွမ်းႁပ်ႉလွင်ႈပႅၵ်ႇပိူင်ႈၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ မၼ်းဢမ်ႇမိူၼ်ၵၼ်။ မၢင်ၵေႃႉလႆႈၸႂ်ၵိၼ်သူမ်ႈ မၢင်ၵေႃႉလႆႈၸႂ်ၵိၼ်ဝၢၼ် မၢင်ၵေႃႉလႆႈၸႂ်ၼပ်ႉယမ်သႃႇသၼႃႇဢၼ်ၼႆႉ မၢင်ၵေႃႉလႆႈၸႂ်ၼပ်ႉယမ်သႃႇသၼႃႇဢၼ်ၼႆႉၼႆ မၼ်းပဵၼ် သုၼ်ႇလႆႈၶွင်တူဝ်ၸဝ်ႈၵဝ်ႇၽႂ်မၼ်းၼႆ ႁဝ်းၶႃႈလူဝ်ႇလႆႈမီးလွင်ႈပဵၼ်ႇပၢႆႇၼပ်ႉယမ်ၵၼ် ယဝ်ႉၵေႃႈယွမ်းႁပ်ႉလွင်ႈပႅၵ်ႇပိူင်ႈႁႂ်ႈၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မႅၼ်ႈတႄႉယဝ်ႉၶႃႈ ၶၢဝ်းယၢမ်းၼႆႉ ထုၵ်ႇလီဝႆႉၵႃႈၶၼ်တႄႉၼႆဢေႃႈ။ ဢေႃႈၶႃႈ မႃးထႅင်ႈၶႃႈ မႅၼ်ႈတင်းမူတ်းယဝ်ႉၶႃႈ။ တႆးၼႆႉ ၼိုင်ႈၶဝ်မၢၵ်ႈမီး ၼိုင်ႈလႅၵ်ႈလၢႆႈယၢပ်ႇ ၼိုင်ႈဢမ်ႇၶႂ်ႈထွမ်ႇၽႂ်ယဝ်ႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လွင်ႈတီႈလီၶေႃးၶူမ်ၶႃႈၼေႃႈ။ ႁဵတ်းသင်လႄႈပဵၼ်ၸိူင်ႉၼႆၼၼ်ႉၶႃႈၼႃႇ။ မိူဝ်ႈၵူႈပွၵ်ႈၵူႈပွၵ်ႈၼႆႉ ပိူၼ်ႈဝႃႈ ၵူၼ်းၶိူဝ်းတႆးႁဝ်းၶႃႈၼႆႉ ပဵၼ်ၵူၼ်းတီႈမီးၾိင်ႈယၢမ်ႈတီႈလီ ဢူၼ်ႈၼူၼ်းယဵင်ႇငႄႈ ၼႂ်းတွၼ်ႈတၢင်းႁၵ်ႉၵေႃႈ မီးၵတိသၸ်ႉၸႃႇတေႃႇၵၼ်ၶႃႈၼေႃႈ။ မိူၼ်ၼင်ႇၶုၼ်သၢမ်လေႃးလႄႈ ၼၢင်းဢူးပဵမ်ႇၼႆႉ ဢၼ်ၼႆႉၸိုဝ်ႈသဵင်ယႂ်ႇၶႃႈလူးၼေႃႈ။ ၽူႈၸၢႆးၼႆႉၵေႃႈ မီးၵတိသၸ်ႉၸႃႇၼေႃႈ ၵေႃႉႁၵ်ႉတူဝ်ၸဝ်ႈၵဝ်ႇ ၼၢင်းမေးတူဝ်ၸဝ်ႈၵဝ်ႇ ႁၵ်ႉမေးတူဝ်ၸဝ်ႈၵဝ်ႇၵူၺ်းၵေႃႉလဵဝ်ဝႃႈသင်ဝႃႈၸိူင်ႉၼႆၼေႃႈ။ ၼၢင်းယိင်းၵေႃႈ ဢူၼ်ႈၼူၼ်းယဵင်ႇငႄႈ ႁဵတ်းၼႆ ပိူၼ်ႈၵႄႈဢဝ်ၶုၼ်သၢမ်လေႃး ၼၢင်းဢူးပဵမ်ႇၼႆႉ လိုဝ်းလင်ၸႂ်ႁႃႉ မီးၵတိသၸ်ႉၸႃႇတၢင်းႁၵ်ႉၼိူဝ်ၵၼ် ႁဵတ်းၼႆၼၼ်ႉၼႃႇၼႃႇ။ ၵူၺ်းၵႃႈဝႃႈ ၵႃႈပၢၼ်မိူဝ်ႈလဵဝ်ၼႆႉ ၸွင်ႇမီးယဝ်ႉၶႃႈႁိုဝ် ၸိူင်ႉၼၼ်ၼႆၼေႃႈ။ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ယၢမ်ႈႁၼ်ၼႃႇၶႃႈ ႁူႉပိူၼ်ႈမီးလုၵ်ႈမီးမေးယူႇၵေႃႈ ယင်းဢဝ်ၽူဝ်ပိူၼ်ႈမႃးႁဵတ်းၽူဝ်ၶဝ်ၶႃႈဢေႃႈၼႆ။ ဢၼ်ၼႆႉၼႆႉ လီဢၢမ်းၼမ်ႉၸႂ်ၶဝ်တႄႉတႄႉၶႃႈၼႃႇ။ ႁဵတ်းသင်လႄႈမီးပၢႆးဝူၼ်ႉၸိူင်ႉၼႆၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ ၾိင်ႈၵူၼ်းဢၼ်ဝႃႈၼႆႉ လမ်ႇလွင်ႈၶႃႈၼႃႇ။ မႃးထႅင်ႈၶႃႈ မၢင်ၵေႃႉၼႆႉ ပဵၼ်ထိုင်ၵူၼ်းမီးပိင်ႇၺႃႇ ႁူႉလိၵ်ႈႁူႉလၢႆးၵေႃႈ ႁဵတ်းၶႃႈ။ ဢၼ်ၼႆႉၵေႃႈ ယိင်ႈၶႅၼ်းလီတူၵ်းၸႂ်ထႅင်ႈလႄႈၶႃႈၼေႃႈ။ ဢၼ်မိူဝ်ႈၵူႈပွၵ်ႈၵူႈပွၵ်ႈၼႆႉၶႃႈၼႃႇ ၶႃႈယၢမ်ႈငိၼ်းပီႈပီႈၼွင်ႉၼွင်ႉႁဝ်းၶႃႈလၢတ်ႈဝႃႈ ႁဝ်းဢမ်ႇၶႂ်ႈႁႂ်ႈလုၵ်ႈဢွၼ်ႇႁဝ်းၵႂႃႇၶိုၼ်ႈႁဵၼ်းတီႈၼၼ်ႈ၊ ႁဝ်းဢမ်ႇၶႂ်ႈႁႂ်ႈလုၵ်ႈဢွၼ်ႇႁဵၼ်းမိူင်းၼၼ်ႉမိူင်းၼႆႉၼႆ။ မိူဝ်ႈၵူႈပွၵ်ႈၼႆႉ ၶႃႈၵေႃႈဢမ်ႇႁူႉၶႃႈၼေႃႈ၊ ၶႃႈၵေႃႈဝႃႈ ႁဵတ်းသင်လႄႈဝႃႈၸိူင်ႉၼၼ်၊ ပၢႆးပိင်ႇၺႃႇၵူႈတီႈတီႈၼႆႉ မၼ်းမိူၼ်ၵၼ်ၵူၺ်းယူႇၼႆ။ ဝၢႆးလင်မႃးၼႆႉ ၶႃႈႁဝ်းၼႆႉၵေႃႈ လႆႈမီးတိုဝ်ႉတၢင်း လႆႈၵႂႃႇတူၺ်းလၢႆတီႈလၢႆတၢင်းၶႃႈၼေႃႈ၊ လၢႆမိူင်းၼႆႉသေၵေႃႈ လႆႈလဵပ်ႈႁဵၼ်းႁၼ်ဝႃႈ တီႈၼိုင်ႈလႄႈတီႈၼိုင်ႈၼႆႉ မၼ်းပူင်သွၼ်ဢမ်ႇမိူၼ်ၵၼ်တႄႉၶႃႈဢေႃႈၼေႃႈ။ မၢင်တီႈၼႆႉၶႃႈၼႃႇ ပိူၼ်ႈပူင်သွၼ်ပၼ်ဝႃႈ ယိင်ႈႁဝ်းလႆႈႁဵၼ်းႁူႉပၢႆးပိင်ႇၺႃႇၼေႃႈ၊ ႁဝ်းႁဵၼ်းၸၼ်ႉသုင် ႁဝ်းႁဵၼ်းၸၼ်ႉၸွမ်ၼႆ ယိင်ႈမီးပိင်ႇၺႃႇတၢင်းႁူႉသုင်ၵႃႈႁိုဝ်ၵေႃႈယဝ်ႉ တေလႆႈပဵၼ်ႁူမ်ႈၽူၺ်းမႅင်ႇပိူၼ်ႈၼေႃႈ၊ တေလႆႈပၼ်လွင်ႈတၢင်းၶႆႈၸႂ်ပိူၼ်ႈ၊ တေလႆႈၸွႆႈထႅမ်ပိူၼ်ႈ၊ တေလႆႈၼႄႉၼမ်းမႅင်ႇပိူၼ်ႈ၊ တေဢမ်ႇလႆႈထၢင်ႇလဵၵ်ႉပိူၼ်ႈ၊ တေလႆႈပဵၼ်တူဝ်ယၢင်ႇလီတွၼ်ႈတႃႇပိူၼ်ႈၼႆ ပိူၼ်ႈႁူၺ်းသူၼ်းပၼ်ၸိူင်ႉၼႆၼႃႇ၊ တေလႆႈပဵၼ်ၵူၼ်းဢူၼ်ႈၼူၼ်းယဵင်ႇငႄႈ မီးၾိင်ႈဢၼ်လီၵိုၵ်းတူဝ် ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ မၢင်တီႈ မၢင်တီႈၼႆႉသမ်ႉ ပေႃးဝႃႈၵႂႃႇၶိုၼ်ႈႁဵၼ်းယဝ်ႉၼႆ သမ်ႉႁဵတ်းႁႂ်ႈပဵၼ်ၵူၼ်း မိူၼ်ၸိူင်ႉဝႃႈ ထၢင်ႇယႂ်ႇတူဝ်ၸဝ်ႈၵဝ်ႇမႃး ဢဝ်တူဝ်ၸဝ်ႈၵဝ်ႇဝႃႈပဵၼ်ယႂ်ႇ ၸဝ်ႈၵဝ်ႇၵူၺ်းဝႃႈၼႆ မၼ်းထုၵ်ႇမၼ်းမႅၼ်ႈ ႁႅဝ်ၵေႃႈထၢင်ႇလဵၵ်ႉပိူၼ်ႈ ႁဵတ်းၼႆ။ ၵၢၼ်ႁဵၼ်း ႁူင်းႁဵၼ်းတီႈၼိုင်ႈလႄႈတီႈၼိုင်ႈၼႆႉ မၼ်းၵေႃႈဢမ်ႇမိူၼ်ၵၼ်ၶႃႈၼေႃႈ။ ႁူင်းႁဵၼ်းမၢင်တီႈၼႆႉ မိူင်းမၢင်မိူင်းၼႆႉ ပိူၼ်ႈသွၼ်ပၼ်ၼႆႉ ပိူၼ်ႈႁွင်ႉဝႃႈ ပၼ်ႇတိတ်ႉၶႃႈၼေႃႈ။ ၵူၼ်းမီးပိင်ႇၺႃႇၼႆႉ ယိင်ႈသုင်ၵေႃႈယိင်ႈဢူၼ်ႈၼူၼ်း ႁဵတ်းၼႆ။ မၢင်တီႈယိင်ႈသုင်ၼႆႉၵေႃႈယိင်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ်ၵေႃႈ ထၢင်ႇလဵၵ်ႉပိူၼ်ႈ မၼ်းၵေႃႈ ယဝ်ႉၵေႃႈ ၶႃႇၵေႇၼႆႉႁႃႉ ဢၼ်ၼႆႉၶႃႈၵေႃႈ လႆႈႁၼ်ပီႈၼွင်ႉႁဝ်းၶႃႈ လၢတ်ႈၼႄတႅမ်ႈၼႄမႃးၶႃႈၼေႃႈ မိူဝ်ႈပူၼ်ႉမႃးလႄႈ ၸိူင်ႉၼႆၶႃႈဢေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ ၵွပ်ႈၼၼ်လႄႈ ႁဝ်းၶႃႈႁဵၼ်းႁူႉႁၼ်လႆႈဝႃႈ ပိုၼ်ႉတီႈၵၢၼ်ႁဵၼ်း လႄႈ ပိုၼ်ႉတီႈဢၼ်ႁဝ်းၶႃႈယူႇ တူင်ႇဝူင်းဢၼ်ႁဝ်းၶႃႈယူႇ ဢၼ်ဝႃႈၼႆႉ မၼ်းလမ်ႇလွင်ႈလႄႈ မီးၽွၼ်းပၢင်တေႃႇ ပၢႆးဝူၼ်ႉၵူၼ်းႁဝ်းၶႃႈတႄႉတႄႉ ဢၼ်ဝႃႈၼၼ်ႉ မႅၼ်ႈတႄႉၶႃႈၼႃႇ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈလႃႈၼႃႇ။ ပိုၼ်ႉတီႈတီႈလႂ်သေဢမ်ႇဝႃႈၶႃႈၼေႃႈ ပေႃးဝႃႈမီးပၢႆးပိင်ႇၺႃႇတီႈလီ ပိူၼ်ႈပူင်သွၼ်ပၼ် မၼ်းလီမၼ်းၶႅမ်ႉဝႃႈသင်ဝႃႈၸိူင်ႉၼႆၼေႃႈ ပေႃးယဝ်ႉၵေႃႈ ပၢႆးဝူၼ်ႉ ဢၢႆႇတီးယႃး မၼ်းၶႅမ်ႉမၼ်းႁၢင်ႈၼႆၵေႃႈ မၼ်းၵေႃႈၶိုၼ်ႈယႂ်ႇၼၼ်ႉယဝ်ႉၶႃႈၼေႃႈ။ ပေႃးဝႃႈပဵၼ်ပိုၼ်ႉတီႈဢၼ် ဝႃႈတေပဵၼ်ၵၢၼ်ႁဵၼ်းၵၢၼ်သွၼ်ႁႃႉ လွင်ႈတူင်ႇဝူင်းၼႆ ပေႃးဝႃႈမၼ်းဢမ်ႇပေႃးမီးလွင်ႈဢွမ်ႇလွမ်ႈၽွမ်ႉၵၼ်ႁႃႉသင်ႁႃႉၼႆၵေႃႈ မၼ်းၵေႃႈႁဵတ်းႁႂ်ႈပိုၼ်ႉတီႈၼၼ်ႉ ဢမ်ႇၶိုၼ်ႈယႂ်ႇႁဵတ်းၼႆၼေႃႈ ၸင်ႇဝႃႈၼၼ်ၶႃႈ။ ၵွပ်ႈၼၼ်လႄႈ ပိုၼ်ႉတီႈၵၢၼ်ႁဵၼ်း ပိုၼ်ႉတီႈတူင်ႇဝူင်းဢၼ်ဝႃႈၼႆႉ လမ်ႇလွင်ႈၼႃႇၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ႁၼ်ယဝ်ႉၵေႃႈ လႆႈတၢင်းၶွႆႈ လႆႈတၢင်းၸဵပ်းၸႂ်လၢႆလၢႆၵူၺ်းယဝ်ႉ။ မိူင်းတႆးဝႃႈ ၶူဝ်းၶွင်ၶိုၵ်ႉယႂ်ႇ ၼႂ်းၼမ်ႉၼိူဝ်လိၼ်တႂ်ႈလိၼ် မီးတင်းၼမ်ၵေႃႈ တႆးဢမ်ႇလႆႈၸႃႉ။ မိူင်းတႆးၵေႃႈ တေႃႈတႄႉမီးဢဝ်ၸိုဝ်ႈသဵင်မၼ်း လၢႆလၢႆ ပေႃးထွမ်ႇတူၺ်းၵႂၢမ်းလုင်းၸၢႆးသၢႆမၢဝ်းႁွင်ႉ ၸႂ်ထိုင်မိူင်းၵုတ်ႈၼၼ်ႉ ၼိုင်ႈၶႅၼ်းၸဵပ်းၸႂ် မွင်ၸႂ်သေလၢႆ ၼမ်ႉတႃပေႃးတူၵ်းၵွၼ်ႇ။ မႅၼ်ႈတႄႉၶႃႈ။ ဢၼ်တီႈၶႃႈၸၢႆးမွင်ႁွမ် ဢဝ်မႃးဢုပ်ႇမႃးလၢတ်ႈမႃးသျႄးၼႆႉ ၵဵဝ်ႇလူၺ်ႈလွင်ႈတႆးဝႃႈ ပိူၼ်ႈႁၼ်ထိုင်တႆးၸိူင်ႉၼၼ်ၸိူင်ႉၼႆဝႃႈၼႆ ယိူင်းဢၢၼ်းႁဝ်းတႄႉ ယိူင်းဢၢၼ်းၶႃႈတႄႉၵေႃႈ ဢမ်ႇၸႂ်ႈလႄႈဝႃႈ ၶႂ်ႈမႃးသႄႉသွမ်းတေႃႇ ပီႈၼွင်ႉတႆးႁဝ်းၶိုၼ်းၼႆ မၼ်းဢမ်ႇၸႂ်ႈၶႃႈၼေႃႈ။ ၵေႃႈၶႂ်ႈႁႂ်ႈႁဝ်းႁူႉဝႃႈ ဝၼ်းမိူဝ်ႈၼႆႉ ပိူၼ်ႈႁၼ်ထိုင်ႁဝ်းၸိူင်ႉၼႆယဝ်ႉၼႃႇ ၼင်ႇႁိုဝ်တေဢမ်ႇပဵၼ်ၼႆ ႁဝ်းၶႃႈသမ်ႉတေႁဵတ်းႁိုဝ်ႁဵဝ်ႇၵေႃႈ မူၼ်ႉမႄးၵႂႃႇၼၼ်ႉၼႃႇၼေႃႈ။ တူဝ်ၸဝ်ႈၵဝ်ႇႁဝ်းၵေႃႈလႆႈသင် လုၵ်ႈလၢၼ်ႁဝ်းၵေႃႈလႆႈသင် လႆႈၸိူင်ႉၼႆၶႃႈၼေႃႈ။ ၵၢၼ်တီႈႁဝ်းၶႃႈမီးၾိင်ႈလီ လွင်ႈႁဵတ်းတၢင်းသၢင်ႈလီ ဢၼ်ဝႃႈၼႆႉ မၼ်းတေလီတေႃႇၵူႈပၢႆးပၢႆးၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၵုမ်ႇဝႃႈၵၼ် သႄႉၵၼ် ၼႄၵၼ် ႁဵတ်းလူင်းၵႂႃႇမိူၼ်ၼင်ႇ ၶေႃႈထီႉ 1 ထိုင် 7 ဢၼ်ႁဝ်းၶႃႈထွမ်ႇၵႂႃႇမိူဝ်ႈၵႆႈၼၼ်ႉ ပေႃးဝႃႈၼႆၸိုင် ဝၼ်းဝၼ်းႁဝ်းၵေႃႈပၼ်ႇၵႂႃႇပၼ်ႇမႃး ႁဵတ်းၼႆၼေႃႈ။ ၶၢဝ်းယၢမ်းတႃႇႁဝ်းတေပူၵ်းပွင်တူဝ်ၵဝ်ႇႁဝ်းၵေႃႈ ႁဝ်းလိုမ်းပႅတ်ႈယဝ်ႉ။ ပေႃးဝႃႈႁဝ်းဢမ်ႇတၼ်းပူၵ်းပွင်တူဝ်ႁဝ်းၼႆ တႃႇႁဝ်းတေပူၵ်းပွင်တူင်ႇဝူင်းႁဝ်းလႄႈ ပူၵ်းပွင်ၶိူဝ်းႁဝ်းၼႆၵေႃႈ မၼ်းၵေႃႈယိင်ႈၶႅၼ်းယၢပ်ႇယဝ်ႉ ၸွင်ႇမႅၼ်ႈၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ဢွၼ်တၢင်းတႄႉ ၶႃႈထၢင်ႇဝႃႈ သႅင်မိူင်းၵုတ်ႈၼႆႉ ဢွၵ်ႇသဵင်လႅင်ဢၼ်လဵဝ်ၵူၺ်း၊ တီႈတႄႉၵေႃႈ ဢွၵ်ႇသဵင်ပဵၼ်လၢႆလၢႆမဵဝ်း။ ၵမ်းၼႆႉ ဢမ်ႇၵႂၢင်ၸႂ်ယဝ်ႉ။ မိူဝ်ႈပီ 2008 ၼၼ်ႉ မီးၵူၼ်းဝၢၼ်ႈလဵဝ်ၵၼ်ၵေႃႉၼိုင်ႈ ၶဝ်ဢွၵ်ႇၶၢဝ်းတၢင်းၵႂႃႇထိုင်တီႈမိူင်းၵုတ်ႈ သိုဝ်ႉသႅင်မႃးတွၼ်ႈ ႁဵတ်းၶူဝ်းမၢႆတွင်းဝႃႈ သႅင်ၼႆႉမီး 26 လုၵ်ႈ ဢမ်ႇပဵၼ်သီလဵဝ်ၵၼ်သေဢၼ်။ ၶႃႈၶဝ်ၵေႃႈ ဢမ်ႇႁတ်းထၢမ်ႁဵတ်းသင် သႅင်ဢမ်ႇမိူၼ်ၵၼ် ဢၼ်ဝႃႈၼၼ်ႉ တီႈတႄႉမၼ်း မီးၸိုဝ်ႈသႅင်ယူႇႁင်းမၼ်းၶႃႈၼေႃႈ။ ယိၼ်းၸူမ်း ၸၢႆးမွင်ႇႁွမ် တီႈလၢတ်ႈၼႄပၼ်ၶႃႈ။ ဢေႃႈၶႃႈ ယိၼ်းလီၶႃႈ။ ၼၼ်ႉယဝ်ႉၶႃႈၼေႃႈ ၶႃႈၸၢႆးမွင်ႇႁွမ်ၵေႃႈ ဝူၼ်ႉမိူၼ်ပီႈသၢဝ်ႁဝ်းမိူၼ်ၵၼ်ၼႃႇ။ မိူဝ်ႈတႄႇႁဝ်းၵေႃႈဝူၼ်ႉဝႃႈ မိူင်းၵုတ်ႈၼႆႉ သႅင်လႅင်ၼႆႉ ဢၢႆႈၵျွင်းဝႃႈ မီးသဵင်ပဵၼ်လၢႆသီၼေႃႈ တေလႆႈဝႃႈပဵၼ်ပိုၼ်ႉတီႈ ဢၼ်မီးၵႃႈမီးၶၼ်လူင်တႄႉတႄႉၼႆၶႃႈၼေႃႈ။ ၵေႃႈလီသေလၢႆတႄႉၼႆၶႃႈ။ ဝဵင်းမိူင်းၵုတ်ႈၼႆႉ ပဵၼ်ဝဵင်းဢၼ်ၵတ်းၸိုၼ်ႈယဵၼ်ၸႂ်ၶႃႈၼေႃႈ။ ဢေႃႈ သၽႃႇဝသိင်ႇဝႅတ်ႉလွမ်ႉၵေႃႈၶႅမ်ႉၼႃႇ တေလႆႈဝႃႈပဵၼ်ပိုၼ်ႉတီႈဢၼ်လီတႄႉတႄႉႁႄႉၼႆၼႃႇ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၶႃႈ တွင်ႈတၵ်ႉၵၼ်မႃးလႆႈၼႆၶႃႈၼေႃႈ။ ပီႈၼွင်ႉၶႃႈ တီႈဢၼ်ၶႂ်ႈၽိူမ်ႉထႅမ်ၶေႃႈမုၼ်းၼေႃႈ ဢမ်ႇၼၼ်ၵေႃႈ ပၼ်တၢင်းၶႆႈၸႂ်တွင်ႈထၢမ်လႆႈၸိူင်ႉၼႆၶႃႈၼေႃႈ ၵေႃႈတွင်ႈထၢမ်မႃးလႆႈ။ ၶႃႈႁဝ်းၼႆႉၵေႃႈ ဢမ်ႇလႆႈဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈၵေႃႈ မႃးလၢႆမိုဝ်ႉလၢႆဝၼ်းယဝ်ႉၼႆၶႃႈ။ ယူႇၵဵင်းတွင်းသေ ႁပ်ႉထွမ်ႇပၼ်ႁႅင်းယူႇၵူႈဝၼ်းၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ တီႈၵဵင်းတွင်းပဵၼ်ႁိုဝ်ၽွင်ႈၶႃႈ ၶႅမ်ႉလႅပ်ႈယူႇၵူႈလွင်ႈလွင်ႈၶႃႈၼေႃႈ။ ဢမ်ႇဝႃႈတေပဵၼ်လွင်ႈၾိင်ႈၾႃႉရႃႇသီႇ လွင်ႈၵၢၼ်ႁႃၵိၼ်လဵင်ႉတွင်ႉလႄႈၸိူင်ႉၼႆၶႃႈၼႃႇ။ ၶႃႈၸၢႆးမွင်ႇႁွမ်ၵေႃႈ ပဵၼ်ဢၼ်ၶုၵ်းၸႂ်လႄႈၶႆႈၸႂ်ထိုင်ၶႃႈၼေႃႈ။ ဢမ်ႇလႆႈထိုင်ၵေႃႈ ႁိုင်လၢႆပီယဝ်ႉၼႆၶႃႈဢေႃႈ။ မႃးထႅင်ႈၶႃႈ မီးတီႈၵွင်ႉၵၢႆႇၸင်ႇၽႅဝ်ဝႃႈ ဢၼ်ၶဝ်ၽႅဝ်ၼႆႉ ၵူႈတီႈ ၸိူဝ်းၼၼ်ႉ မီးတႂ်ႈၵွင်ႉၵၢႆႇၸင်ႇႁွတ်ႈယဝ်ႉၼႆဝႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးၶႃႈၼေႃႈဝႃႈ ၸုမ်းၸႃႉၽႅၼ်ႉၶဝ်ႁွတ်ႈၽႅဝ် တင်းပွတ်းတွၼ်ႈၼၼ်ႉ လႆႈၸိူင်ႉႁိုဝ်ၼႆၼၼ်ႉၼႃႇၼေႃႈ။ မိူဝ်ႈလဵဝ်ၼႆႉ ဢၼ်လီမႆႈၸႂ်ဢၼ်ၼိုင်ႈၶႃႈၼႃႇ တင်းလၢႆလၢႆၾၢႆႇၶႃႈၼေႃႈ ၽူႈႁူႉၶဝ်ပိူၼ်ႈတႄႉၵေႃႈ ပၢႆးၼႄဝႃႈ ဢၼ်တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼႆႉ မၢင်ပွၵ်ႈမၢင်လႂ်ၼေႃႈ ၶဝ်ၵေႃႈတေဢဝ် တိုဝ်ႉတၢင်း ဢဝ်ၼႃႈတိူဝ်ႈတီႈဝႃႈ ပိုၼ်ႉတီႈၼၼ်ႉမီးယႃႈမဝ်းၵမ်ႁႃႉ ဢမ်ႇၼၼ်ၵေႃႈ မီးၸႃးၽႅၼ်ႉႁႃႉၼႆႁႄၵေႃႈ ၶဝ်ထတ်းဝႃႈ ၶဝ်ၵႂၢတ်ႇလၢင်ႉဝႃႈသင်ဝႃႈ ၸိူင်ႉၼႆ ႁဵတ်းၼႆၶႃႈၼႆႉၼႃႇ။ ဢေႃႈ ပိူၼ်ႈၵေႃႈဢွၼ်ၵၼ်ပၼ်တၢင်းႁၼ်ထိုင်ၸိူင်ႉၼႆၼႆၶႃႈၼႃႇ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈတွင်ႈတၵ်ႉပၼ်ဢဵၼ်ပၼ်ႁႅင်းမႃးၼႆၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈ။ ဢေႃႈ သင်ဝႃႈတၢင်းႁၼ်ထိုင်ၶေႃႈလႂ်တွၼ်ႈလႂ် တီႈဝႃႈမၼ်းတူၵ်းႁူင်ႈတူၵ်းႁၢႆၼႆၵေႃႈ ၶႂၢင်းပၼ်သေၵမ်းၼႆၶႃႈ။ ဢီးလူၼၢင်းငၢမ်းၼၼ်ႉတႄႉယဝ်ႉၼေႃႈဝႃႈ တေပႃး ၼၼ်ႉယဝ်ႉၶႃႈ သၢႆငၢႆငဝ်းလၢႆး တေမီးလွင်ႈၸိူင်ႉႁိုဝ်မႃးထႅင်ႈတႄႉ ၵေႃႈဢမ်ႇႁူႉ ႁဝ်းၶႃႈၼႆႉၵေႃႈ လူဝ်ႇလႆႈသိုပ်ႇပႂ်ႉတူၺ်းၵႂႃႇၼႆၶႃႈၼေႃႈ။ လႃႈလဵဢဵတ်ႇဢမ်ႇလႆႈတႄႉၼႆႉ မႅၼ်ႈယဝ်ႉၶႃႈ။ လွင်ႈတၢင်းႁူႉတၢင်းႁၼ် တၢင်းႁူႉႁွပ်ႈတူဝ် ဢၼ်ဝႃႈၼႆႉၵေႃႈ လမ်ႇလွင်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ ပေႃးဝႃႈမၼ်းပဵၼ်ၵႂႃႇယဝ်ႉ ပေႃးဝႃႈမၼ်းၵႄႈလိတ်ႈလႆႈငၢႆႈငၢႆႈၼႆ မၼ်းၵေႃႈၶႅၼ်းယူႇၶႃႈၼေႃႈ။ ပေႃးဝႃႈမၼ်းမီးတူဝ်တၢမ်ႇဝႃႈသင်ဝႃႈၼႆၵေႃႈ မၼ်းၵေႃႈသဵင်ႈၶၢဝ်းယၢမ်းၼၼ်ႉၶႃႈၼႃႇၼေႃႈ။ ၼႆၵေႃႈ ပီႈၼွင်ႉႁဝ်းၶႃႈ ပၼ်တၢင်းႁၼ်ထိုင်မႃးတီႈ ၼၢင်းသၢဝ်ၼၢင်းငၢမ်း တႃႈၶီႈလဵၵ်းၶႃႈဢေႃႈ။ ပၼ်ႁႅင်းယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ။ ယိၼ်းၸူမ်းတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ လွင်ႈႁဵတ်းလွင်ႈလၢၵ်ႇလၢႆးဢၼ်ဝႃႈၼႆႉ မၼ်းၵေႃႈလီၽွင်ႈဢမ်ႇလီၽွင်ႈၼေႃႈဝႃႈ။ မႅၼ်ႈၶႃႈဢေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈတေႁၼ်လႆႈဝႃႈ ၵူၼ်းတီႈဢၼ်ပိူၼ်ႈမႃးႁဵတ်းၼိူဝ်သိုဝ်ႇတူင်ႇၵူၼ်းဝႃႈသင်ဝႃႈၸိူင်ႉၼႆၼႆႉၶႃႈၼေႃႈ။ မၢင်ၸိူဝ်းၵေႃႈလၢတ်ႈဝႃႈ ႁဝ်းလူဝ်ႇလႆႈႁတ်းႁဵတ်းလွင်ႈလၢၵ်ႇလၢၵ်ႇလၢႆးလၢႆးဢေႃႈ ၼင်ႇႁိုဝ်တေမီး ၵူၼ်း မိူၼ်ၸိူင်ႉဝႃႈ ၵူၼ်းလႆႈၸႂ်ႁႃႉသင်ႁႃႉၼႆ လွင်ႈလၢၵ်ႇလၢႆးဢၼ်ဝႃႈၼၼ်ႉ ပေႃးဝႃႈႁဝ်းၶႃႈဢမ်ႇလႆႈလဵပ်ႈႁဵၼ်းတူၺ်းပႃး လွင်ႈပၵ်းပိူင်လႄႈ လွင်ႈၾိင်ႈတူင်ႇဝူင်းၵူၼ်းၼႆၵေႃႈ ဢမ်ႇသင်ထုၵ်ႇၵေႃႈ မၼ်းၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈႁႅင်းဢၼ်ဝႃႈၼၼ်ႉယဝ်ႉၶႃႈ။ မိူဝ်ႈဝႃႈႁဝ်းၶႃႈတေႁဵတ်းတေသၢင်ႈသင်သေဢမ်ႇဝႃႈ သတိႁဵတ်းၸွမ်းၵႂႃႇႁဵတ်းၼႆႉ လိူဝ်သေပိူၼ်ႈယဝ်ႉၼႆၶႃႈဢေႃႈ။ ႁူမ်ၸူမ်းၸွမ်းတႄႉၶႃႈၼႆၶႃႈၼေႃႈ။ ဢူဝ်းႁူဝ်း ႁူမ်ၸူမ်းၸွမ်းတႄႉၶႃႈ။ လႆႈမႃးထွမ်ႇမႃးငိၼ်း ၶၢဝ်ႇငၢဝ်းလွင်ႈၼၢင်းယိင်းသၢဝ်တႆး လႆႈႁပ်ႉလိူၵ်ႈပဵၼ် Miss World Thailand 2026 ၼႆႉၵေႃႈ ဢၼ်ၼႆႉပဵၼ်ၶၢဝ်ႇငၢဝ်းလီလူင် တွၼ်ႈတႃႇၸိူဝ်ႉၶိူဝ်းတႆးႁဝ်းၶႃႈၵေႃႈ ဝႃႈလႆႈၼႆၶႃႈဢေႃႈ။ မႃးထႅင်ႈၶႃႈ တႆးႁဝ်းၼႆႉ ၵတ်ႉၶႅၼ်ႇယူႇၶႃႈ။ တႆးႁဝ်းၵူႈၵေႃႉသေဢမ်ႇၵႃး ၵူၼ်းၽၢၼ်ၵူၼ်းမီး ဢမ်ႇဝႃႈသင် ၸိူဝ်းဝႃႈတႆးႁဝ်း မေႃယုၵ်ႉယွင်ႈၵမ်ႉထႅမ် ၾၢႆႇပၢႆးပိင်ႇၺႃႇၼႆၸိုင် ၵူၼ်းၵတ်ႉၵူၼ်းၶႅၼ်ႇတႆးႁဝ်းၶႃႈၼႆႉ တိုၼ်းၼမ်ၼႆၶႃႈၼေႃႈ။ ပၼ်ႁႅင်းၼၢင်းငၢမ်းလဝ်းႁဝ်းတႄႉၶႃႈၼႆၶႃႈ။ မႅၼ်ႈတႄႉၶႃႈ။ ပေႃးဝႃႈမႃးၼႆ ၵူၼ်းတႆးႁဝ်းၶႃႈၼႆႉ ၵတ်ႉၶႅၼ်ႇၶႃႈၼႃႇ။ ၵူၼ်းတႆးႁဝ်း ဢၼ်ၵတ်ႉဢၼ်ၶႅၼ်ႇ ဢၼ်သၢင်ႈၸိုဝ်ႈသဵင်ပၼ်ၸိူဝ်ႉၶိူဝ်းတႆးႁဝ်းၶႃႈၵေႃႈ မီးတင်းၼမ်ၼႆၶႃႈၼေႃႈ။ မိူဝ်ႈလဵဝ် Miss World Thailand 2026 ၵေႃႈ ပဵၼ်ၼၢင်းသၢဝ်လဝ်း ၸိူဝ်ႉသၢႆၶိူဝ်းတႆးၶႃႈၼေႃႈ။ Miss Grand Myanmar ပီ 2025 ၼႆႉၵေႃႈ ပဵၼ်ၼၢင်းသၢဝ်တႆး ပဵၼ်သၢဝ်ၼမ်ႉၶမ်းၼႆၶႃႈၼေႃႈ။ ၼႆႉၵေႃႈပဵၼ် ဢူဝ်း လီဢဝ်ၵုင်ႇမုၼ်ၶႃႈၼေႃႈ။ သၢဝ်တႆးႁဝ်းၼႆႉ သွၼ်ဝႃႈၶႅၼ်ႇတႄႉၼႃႇၼေႃႈ သၢင်ႈၸိုဝ်ႈသၢင်ႈသဵင်ပၼ်ၸိူဝ်ႉၶိူဝ်းႁဝ်း သင်သင်ႁဵတ်းၼႆၼေႃႈ။ ႁၢင်ႈလီၵူၺ်းဢမ်ႇၵႃး သမ်ႉၵတ်ႉၶႅၼ်ႇပႃးထႅင်ႈၼႆၶႃႈၼေႃႈ။ ဢဝ်ၵုင်ႇမုၼ်ၸွမ်းတႄႉၶႃႈၼႆၼေႃႈ။ သၢဝ်တႆးၼႂ်းမိူင်းထႆးၵေႃႈ ၶႅၼ်ႇတႄႉၼေႃႈဝႃႈ။ ဢေႃႈၶႃႈ မႅၼ်ႈယဝ်ႉၶႃႈ။ ပေႃးဝႃႈမႃးလၢတ်ႈၵဵဝ်ႇလူၺ်ႈလွင်ႈသၢဝ်တႆးၼႂ်းမိူင်းထႆးၼႆႉ ဢမ်ႇၸႂ်ႈၶႃႈ။ ပီႈၼွင်ႉႁဝ်းၶႃႈ မၢင်ၸိူဝ်းတေယၢမ်ႈငိၼ်းၼေႃႈ မၢင်ၵေႃႉမၢင်ၵူၼ်းတေဝႃႈ ဢူဝ်း သၢဝ်ၵႂႃႇမိူင်းထႆးၼႆႉ ပဵၼ်ၼီႈပဵၼ်ၼႆ သင်သင်ၸိူင်ႉၼႆၸိူင်ႉၼႆ ဢၼ်သေဢၼ်လႄႈၵေႃႈမီး ၸွင်ႇမႅၼ်ႈၶႃႈ။ ၶႃႈ သၢႆမွၵ်ႇႁွမ် ၶႂ်ႈယွၼ်းပၢႆးၼႄဝႃႈ သၢဝ်တႆးဢၼ်ယူႇဝႆႉတီႈမိူင်းထႆး ဢၼ်ဝႃႈၼႆႉ မၼ်းၵေႃႈတေမီးယူႇလၢႆလၢႆသႅၼ်းၶႃႈၼႃႇ။ သႅၼ်းၼိုင်ႈၼႆႉ မိူၼ်ၼင်ႇသၢဝ်တႆးတီႈပိူၼ်ႈမႃးၵိူတ်ႇတီႈၼႂ်းမိူင်းထႆးၼေႃႈ ပေႃႈမႄႈပဵၼ်ၵူၼ်းတႆး ၵူၺ်းၵႃႈၵိူတ်ႇတီႈမိူင်းထႆး ယဝ်ႉၵေႃႈ သၢဝ်တႆးဢၼ်မႃးၸွမ်းပေႃႈမႄႈတီႈၼႂ်းမိူင်းထႆး ၸဵမ်မိူဝ်ႈၵေႃႉလဵၵ်ႉလဵၵ်ႉ မႃးယႂ်ႇတီႈၼႂ်းမိူင်းထႆးၼႆႉ ဢၼ်ၼႆႉတေပဵၼ်မဵဝ်းၼိုင်ႈၶႃႈၼႃႇ။ တေပဵၼ်မဵဝ်းႁဵတ်းၼႆၼေႃႈ။ ၸိူဝ်းၶဝ်ၼႆႉ ၶဝ်ၵေႃႈတေၶိုၼ်ႈႁဵၼ်းတီႈၼႂ်းမိူင်းထႆးၶႃႈၼေႃႈ။ ႁဵၼ်းၸဵမ်မိူဝ်ႈၵေႃႉလဵၵ်ႉ ၵေႃႉလဵၵ်ႉႁဵတ်းၼႆ တေႃႇပေႃးၵေႃႉယႂ်ႇမႃးၼႆႉၵေႃႈ တေႁဵၼ်းႁူင်းႁဵၼ်းထႆးဝႃႈ ယူႇၼႂ်းတူင်ႇဝူင်းထႆးဝႃႈ သင်ဝႃႈႁဵတ်းၸိူင်ႉၼႆ ဢၼ်ၼႆႉတေပဵၼ်မဵဝ်းၼိုင်ႈၶႃႈ။ ယဝ်ႉၵေႃႈ သၢဝ်တႆးထႅင်ႈမဵဝ်းၼိုင်ႈ ဢၼ်ပီႈၼွင်ႉၶဝ်ၵႆႉဝႃႈၵႆႉႁၼ်ၼႆႉ မၢင်ၸိူဝ်းသမ်ႉတေပဵၼ်ၵူၼ်းတီႈပဵၼ်သၢဝ်ဢႃႈ ၵေႃႉယႂ်ႇႁႅဝ်ၵေႃႈ ၽၢတ်ႇပေႃႈမႄႈမႃးၶႃႈၼေႃႈ။ မႃးယူႇတီႈၼႂ်းမိူင်းထႆး မၢင်ၸိူဝ်းၵေႃႈ ၶႂ်ႈၵႂႃႇမိူင်းထႆးၸိူင်ႉပိူၼ်ႈ ၶႂ်ႈၵႂႃႇႁႃငိုၼ်းႁႃတွင်းၼႆႁႅဝ်ၵေႃႈမႃး မၢင်ၸိူဝ်းပေႃႈမႄႈဢမ်ႇပၼ်မႃးၵေႃႈ ၶႂ်ႈၵႂႃႇႁႃငိုၼ်းၸိူင်ႉပိူၼ်ႈၼႆႁႅဝ်ၵေႃႈ လွမ်မႃးႁဵတ်းၼႆၵေႃႈမဵဝ်း ဢၼ်ၼႆႉသမ်ႉတေပဵၼ်ထႅင်ႈမဵဝ်းၼိုင်ႈႁဵတ်းၼႆၼႃႇ။ သၢဝ်တႆးတီႈဢၼ်ၵေႃႉယႂ်ႇႁႅဝ်ၵေႃႈမႃးၼႆႉ မၢင်ၸိူဝ်းၵေႃႈမႃးႁဵတ်းၵၢၼ် ႁႃၵိၼ်လဵင်ႉတွင်ႉ ႁဵတ်းၵၢၼ်မႄႈဝၢၼ်ႈဝႃႈ ႁဵတ်းၵၢၼ်သႅင်လၢၼ်ႉဝႃႈ ႁဵတ်းၵၢၼ်လၢႆၸိူဝ်ႉလၢႆမဵဝ်းၶႃႈၼေႃႈ။ ဢၼ်ၼၼ်ႉတေပဵၼ်မဵဝ်းၼိုင်ႈႁဵတ်းၼႆၶႃႈၼႆႉ မၼ်းတေဢမ်ႇမိူၼ်ၵၼ်ၶႃႈၼႃႇ။ ဢေႃႈ မိူၼ်ၸိူင်ႉၼင်ႇသၢဝ်တႆးတီႈဢၼ်ပိူၼ်ႈ မႃး ၵေႃႉလဵၵ်ႉမႃးယႂ်ႇ မႃးႁဵၼ်းတၢင်းၼႆႉၼႆႉ မၢင်ၵေႃႉၼႆႉ ပိူၼ်ႈၵေႃႈႁဵၼ်းႁေယဝ်ႉႁေ ယဝ်ႉၵေႃႈလႆႈႁဵတ်းၵၢၼ် တၢင်ႇတီႈ လႆႈႁဵတ်းၵၢၼ် မိူၼ်ၸိူင်ႉဝႃႈ ႁဵတ်းၵၢၼ်ၼႂ်းလုမ်းၼႂ်းႁၢင်ႈႁႃႉသင်ႁႃႉ ႁဵတ်းၸိူင်ႉၼႆၵေႃႈမီးၶႃႈၼေႃႈ။ ႁဵတ်းၵၢၼ်ၼႂ်းၶွမ်ႇပၼီႇႁႃႉသင်ႁႃႉၼႆႉ ဢၼ်ၶဝ်ၸိူင်ႉၼႆ ႁမ်ႉၶဝ်တေယူႇထႅင်ႈမဵဝ်းၼိုင်ႈယဝ်ႉၼႆ မၼ်းတေဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၵွပ်ႈၼၼ်ၼေႃႈဝႃႈ မၼ်းမီးလၢႆလၢႆမဵဝ်း မၼ်းမီးလၢႆလၢႆသဵၼ်ႈႁဵတ်းၼႆဢေႃႈ။ သၢဝ်တႆးဢၼ်တီႈပိူၼ်ႈ ၵေႃႉယႂ်ႇဢဝ်ၵေႃႈ မႃးႁဵတ်းၵၢၼ်တီႈၼႂ်းမိူင်းထႆး မႃးႁဵတ်းၵၢၼ်သႅင်ႇၵၢၼ်လၢၼ်ႉ ၶၢႆၶဝ်ႈၽၵ်း ၶၢႆၶဝ်ႈသွႆး ၶၢႆၵူၺ်ႇတဵဝ်ၼႆ ပိူၼ်ႈၶတ်းၸႂ်ႁဵတ်းၵၢၼ်ႁႃငိုၼ်း သူင်ႇငိုၼ်းပၼ်ပေႃႈပၼ်မႄႈ တီႈႁေႃတီႈႁိူၼ်းလႄႈ ၸိူင်ႉၼႆၵေႃႈမီး။ ယဝ်ႉၵေႃႈ မၼ်းတေမီးထႅင်ႈသၢဝ်တႆးမၢင်ၸိူဝ်း တီႈဢၼ်မႃးထိုင်တီႈၼႂ်းမိူင်းထႆး ယဝ်ႉၵေႃႈ ၵႂႃႇႁဵတ်းၵၢၼ်တီႈသႅင်ႇမူၼ်ႈၵျေႃႇမူၼ်ႈသိူဝ်းလႄႈ ၸိူင်ႉၼႆၵေႃႈ သမ်ႉမီး ႁဵတ်းၼႆၼႆႉ မၼ်းတေမီးလၢႆလၢႆမဵဝ်းၼႆၶႃႈ။ ပၼ်တၢင်းႁၼ်ထိုင်မႃးလၢႆၼႆၶႃႈၼႃႇ။ ၵေႃႉၼိုင်ႈလႄႈၵေႃႉၼိုင်ႈ မၼ်းၵေႃႈဢမ်ႇမိူၼ်ၵၼ်ၼႆၶႃႈၼေႃႈ။ ပေႃးဝႃႈပဵၼ်သၢဝ်တီႈဢၼ်ပိူၼ်ႈ မၢင်သဵၼ်ႈၼႆႉ ပိူၼ်ႈဝႆႉၼၵ်းလွင်ႈယဵင်ႇငႄႈၼႃႇၶႃႈၼႃႇ၊ ဢမ်ႇဝႃႈတေပဵၼ်လွင်ႈလၢတ်ႈလွင်ႈၸႃ လွင်ႈပၢႆးဝူၼ်ႉ လွင်ႈတၢင်းယဵင်ႇငႄႈလႄႈ ၸိူဝ်းၼႆႉၼႆၶႃႈၼေႃႈ။ မၼ်းမီးၵေႃႉၼိုင်ႈၶႃႈၼႃႇ ၶႃႈတေယွၼ်းၶႆႈၼႄဝႃႈၶႃႈလႃႈ ၸိူင်ႉၼႆၶႃႈ ၶုၵ်းၸႂ်လၢႆ။ မၼ်းမီးဢၼ်ၼၢင်းယိင်းသၢဝ်တႆးၵေႃႉၼိုင်ႈၶႃႈၼေႃႈ၊ ဢၼ်ၼႆႉပိူၼ်ႈၵေႃႈမႃးယႂ်ႇတီႈမိူင်းထႆး ယဝ်ႉၵေႃႈပိူၼ်ႈႁဵၼ်းတီႈၼႂ်းမိူင်းထႆးဝႃႈသင်ဝႃႈ ႁဵတ်းၸိူင်ႉၼႆ မိူဝ်ႈၵူႈပွၵ်ႈၵူႈပွၵ်ႈၼႆႉ ပိူၼ်ႈၵေႃႈထၢင်ႇယႂ်ႇၶႃႈၼႃႇ။ မိူၼ်ၸိူင်ႉဝႃႈ မၢဝ်ႇၵူၼ်းတီႈၼႂ်းမိူင်းတႆးဝႃႈ မိူင်းႁူမ်ႈတုမ်ဝႃႈ ႁဵတ်းၼႆ မိူဝ်ႈၵူႈပွၵ်ႈၼႆႉ ပိူၼ်ႈၵေႃႈႁၼ်ထိုင်ဝႃႈ ၵူၼ်းဢၼ်ႁဵၼ်းတီႈၼႂ်းမိူင်းႁူမ်ႈတုမ်ဝႃႈသင်ဝႃႈ ၸိူင်ႉၼႆၼႆႉ ပိူၼ်ႈၶႅၼ်ႇၵႂၢမ်းဢင်းၵိတ်ႉ ႁဵတ်းၼႆ ဢမ်ႇၸႂ်ႈႁႃႉ။ ယဝ်ႉၵေႃႈ ဝၢႆးႁႂ်ႈယိုတ်းဢႃႇၼႃႇဢမ်းၼၢတ်ႈဝၢၼ်ႈမိူင်းၼႆႉႁႃႉ ၵူၼ်းဢၼ်တေလုၵ်ႉမိူင်းတႆးမိူင်းႁူမ်ႈတုမ် ဢၼ်ပဵၼ်ၵူၼ်းမီးပိင်ႇၺႃႇၶဝ်ၼႃႇ ၵူၼ်းႁဵၼ်းၵူၼ်းႁၢင်ႈၶဝ် ပိူၼ်ႈၵေႃႈမႃးၼမ် ႁဵတ်းၸိူင်ႉၼႆ ၸွင်ႇမႅၼ်ႈၶႃႈ။ ၵမ်းၼႆႉ ၶဝ်ၵေႃႈမီးတိုဝ်ႉတၢင်းလႆႈႁဵတ်းၵေႃႉၵၼ်ဝႃႈသင်ဝႃႈ ႁဵတ်းၸိူင်ႉၼႆ ႁဵတ်းၵေႃႈ ၵူၼ်းဢၼ်တီႈၼႂ်းမိူင်းႁူမ်ႈတုမ်ႁမ်ႉ မၢင်ၸိူဝ်းၶႃႈၼေႃႈ သမ်ႉထၢင်ႇဝႃႈ သၢဝ်တႆးတီႈၼႂ်းမိူင်းထႆးၼႆႉ မၼ်းလႅပ်ႈတေမိူၼ်ၼင်ႇဝႃႈ ၶဝ်လႅပ်ႈတေဢမ်ႇပေႃးဝႆႉၼမ်ႉၼၵ်းႁၢင်ႈလွင်ႈၵႂႃႇတိူဝ်ႉၼိူဝ်ႉတိူဝ်ႉၼင်သင်သင် ႁဵတ်းၼႆ ႁဵတ်းၼႆ လႅပ်ႈတေဝူၼ်ႉႁဵတ်းၼႆၼႃႇၼေႃႈ။ ယဝ်ႉၵေႃႈမႃးႁဵတ်းၵေႃႉၵၼ်တင်းသၢဝ်တႆးသင်သင် ႁဵတ်းၵေႃႉၵၼ်ၵေႃႈႁဵတ်းၵေႃႉၵၼ်မႃးၼေႃႈ မီးလွင်ႈဢုပ်ႇဢူဝ်းၵၼ် လွင်ႈလၢတ်ႈတၢင်းၸႃၼႆႉၵေႃႈ လွင်ႈလၢတ်ႈတၢင်းၸႃႁေ ယဝ်ႉၵေႃႈလွင်ႈ ဝႆႉၼမ်ႉၼၵ်းပိူၼ်ႈၼေႃႈ ၵႂႃႇတိူဝ်ႉၵႂႃႇႁၢင်ႈပိူၼ်ႈၼႆႉ မၼ်းၵေႃႈႁဵတ်းႁႂ်ႈသၢဝ်ဢၼ်ၼၼ်ႉၶဝ်ၼႆႉ ပိူၼ်ႈၵေႃႈၵူဝ်ၵႂႃႇပႅတ်ႈၼေႃႈ ပိူၼ်ႈၵေႃႈ ဢူဝ်း ႁဵတ်းသင်လႄႈ လၢတ်ႈတႃႇ လၢတ်ႈၸႃၵေႃႈႁႅင်းၼႃႇၼႃႇၼေႃႈ လၢတ်ႈၵႅမ်ႈ ယဝ်ႉၵေႃႈလွင်ႈ မႅင်ႇၵေႃႈလွင်ႈယဵင်ႇငႄႈပိုၼ်ႉထၢၼ်ၵေႃႈ မၼ်းမီးလွင်ႈပႅၵ်ႇပိူင်ႈၵၼ် ႁဵတ်းၼႆၼေႃႈ ပေႃးယဝ်ႉၵေႃႈ ယူႇယူႇမႃးတိူဝ်ႉ ထၢင်ႇလဵၵ်ႉၼိူဝ်ၽူႈယိင်းၼႃႇ သင်ၸိူင်ႉၼႆ ႁဵတ်းၼႆႁႃႉၵေႃႈ ႁဵတ်းႁႂ်ႈ သၢဝ်တႆးမၢင်ၵေႃႉ ပိူၼ်ႈၵေႃႈၵူဝ်ၵႂႃႇပႅတ်ႈ ႁဵတ်းၼႆၶႃႈၼႃႇ။ ဢၼ်ၼႆႉမႃးၶႆႈၼႄပၼ်ပီႈၼွင်ႉႁဝ်းၼႆၶႃႈၼေႃႈ။ ဢၼ်တီႈၶႃႈၶႂ်ႈလၢတ်ႈၼႄတွၼ်ႈၼႆႉတႄႉၵေႃႈ ယႃႇပေဝူၼ်ႉဝႃႈ မၼ်းမိူၼ်ၵၼ်မူတ်းၼႃႇၼေႃႈ ၵေႃႉၼိုင်ႈလႄႈၵေႃႉၼိုင်ႈၼႆႉ မၼ်းၵေႃႈဢမ်ႇမိူၼ်ၵၼ်ၼႆၶႃႈၼေႃႈ။ မၢင်ၵေႃႉၼႆႉ ပိူၼ်ႈဝႆႉၼၵ်းၼႃႇၶႃႈၼႃႇ ဝႆႉၼၵ်းလွင်ႈယဵင်ႇငႄႈၼႃႇ ပိူၼ်ႈႁွင်ႉဝႃႈ လွင်ႈယဵင်ႇငႄႈၼႂ်းတွၼ်ႈၶွင်ၵၢၼ်လၢတ်ႈၵႂၢမ်းဝႃႈ လွင်ႈယဵင်ႇငႄႈ လွင်ႈသိုၵ်းသမ်ႇတေႃႇၵၼ်ဝႃႈ ပီႈၼွင်ႉႁဝ်းၶႃႈ ဢၼ်ယူႇၼႂ်းတူင်ႇဝူင်းပီႈၼွင်ႉထႆး တႄႉတႄႉၼႆႉ ပီႈၼွင်ႉႁဝ်းၶႃႈ ၶႅၼ်းတေႁူႉလီၶႃႈၼေႃႈ။ လွင်ႈယဵင်ႇငႄႈၼႆႉၼႃႇ ပႃးၸဵမ်လွင်ႈယဵင်ႇငႄႈ လွင်ႈၵၢၼ်ၵိၼ်ၶဝ်ႈဝႃႈ ၵိၼ်ၶဝ်ႈၼႆႉ တေဢမ်ႇလႆႈတူၵ်းလႆႈႁူင်ႈဝႃႈ တေဢမ်ႇလႆႈမီးသဵင်ၵဵဝ်ႇၶဝ်ႈဝႃႈ သင်ဝႃႈ ဢူဝ်း လွင်ႈယဵင်ႇငႄႈၼႆႉ ယၢင်ႇၼႆၼႃႇၼေႃႈ။ ဢၼ်ၼႆႉ ဢုပ်ႇၶႆႈၼႄၵၼ်ၵႂႃႇၵေႃႈၶႃႈၼႃႇ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၼႆၶႃႈ။ ဢၼ်ၶႄႇလႅင်ၶဝ်လွမ်ႉႁူဝ်ႉၼၼ်ႉ မၼ်းပဵၼ် ၶႄႇလႅင်ၶဝ်လွမ်ႉၵႂႃႇ မႃးထႅင်ႈၶႃႈ။ မႂ်ႇသုင်ၶႃႈ ဢၼ်ၶႄႇၶဝ်လွမ်ႉႁူဝ်ႉၶဝ်ႈၼႂ်းမိူင်းတႆးၼႆႉ ၶႂ်ႈဝႃႈ ၵမ်းၵမ်းလႆႈငိၼ်းယူႇ လၢႆတီႈလၢႆတွၼ်ႈ လၢႆၵမ်းၼႃႇယဝ်ႉ။ လွင်ႈၶႄႇပူၼ်ႉပႅၼ်ၼၼ်ႉ ၵူၼ်းၼွၵ်ႈမိူင်း UN ၶဝ် ၶဝ်ဢမ်ႇလၢတ်ႈသင်ၸွမ်းလႆႈၶႃႈႁႃႉ၊ ၶဝ်ဢမ်ႇႁူႉၶႃႈႁႃႉ၊ ဢမ်ႇၼၼ်ၵေႃႈ သိူဝ်ၼၼ်ႉသင်ႇသေ ၵၢပ်ႈၶႃလင်မၼ်းဝႆႉသေ ပၼ်ၼၵႃးဢူမ်ႁူဝ်သိူဝ်ၵႂႃႇလွႆးလွႆးယဝ်ႉၶႃႈႁိုဝ်ၼေႃ ၼႆဝႃႈ။ ဢေႃႈ ၼႆၵေႃႈ ပၼ်တၢင်းႁၼ်ထိုင်မႃး လွင်ႈတၢင်းမၼ်းၼႆႉတႄႉ ပဵၼ်ဝႆႉႁဵတ်းၼႆၶႃႈၼေႃႈ။ ပေႃးဝႃႈမႃးတႄႉၵေႃႈ မၼ်းလူဝ်ႇယူႇတီႈတၢင်းၾၢႆႇလူင်ပွင်ၸိုင်ႈၶႃႈၼေႃႈ၊ လူင်ပွင်ၸိုင်ႈမိူင်းႁူမ်ႈတုမ်ၶႃႈၼေႃႈ။ လူင်ပွင်ၸိုင်ႈမိူင်းႁူမ်ႈတုမ် ၶဝ်ဝႃႈၸိူင်ႉႁိုဝ်ၼႆ ဢၼ်တႄႉမၼ်းၼႆႉ ၶဝ်လူဝ်ႇထၢမ်ၵႂႃႇတီႈတၢင်းၶႄႇၼၼ်ႉၶႃႈၼႃႇ။ ပေႃးဝႃႈထၢမ်ၵႂႃႇယဝ်ႉ ပေႃးဝႃႈတူၵ်းလူင်းၵၼ်ဢမ်ႇလႆႈၼႆ တၢင်းၾၢႆႇႁွင်ႈၵၢၼ်လူင်ၾၢႆႇၼွၵ်ႈမိူင်းၼႆႉ ပိူၼ်ႈလူဝ်ႇတၢင်ႇယိုၼ်ႈၵႂႃႇတီႈ UN ႁဵတ်းၸိူင်ႉၼႆၶႃႈၼႄႇ။ ၵူၺ်းၵႃႈဝႃႈ မၼ်းယူႇတီႈဝႃႈ တၢင်းၾၢႆႇလူင်ပွင်ၸိုင်ႈမိူင်းႁူမ်ႈတုမ်မိူဝ်ႈလဵဝ်ၼႆႉ ၸွင်ႇၶဝ်သမ်ႉတေဢဝ်လွင်ႈၼႂ်းတွၼ်ႈၼႆႉႁႃႉ၊ ၸွင်ႇၶဝ်တေမႃးထၢမ်ၼႂ်းတွၼ်ႈၼႆႉႁႃႉ၊ မၼ်းပဵၼ်ႁဵတ်းၼႆၶႃႈ။ ပေႃးဝႃႈပိူၼ်ႈတၢင်ႇၵႂႃႇယဝ်ႉၼႆ တၢင်းၾၢႆႇ လုမ်းဢၼ် UN ၶဝ် ၸၢတ်ႈၸိုင်ႈလုမ်ႈၾႃႉၶဝ်ၼႆႉ ပိူၼ်ႈၸင်ႇတူၺ်းႁဵဝ်ႇၵေႃႈ တႅပ်းတတ်းပၼ်ႁဵတ်းၼႆၼၼ်ႉၼႃႇ။ လွင်ႈတၢင်းမၼ်းၼႆႉ ပဵၼ်ဝႆႉႁဵတ်းၼႆၶႃႈၼႃႇ။ မႃးထႅင်ႈၶႃႈ ႁိူၼ်းၵူၼ်းဝၢၼ်ႈဢၼ်မီးၼႂ်းမိူင်းၶႄႇၼၼ်ႉ ၶဝ်ပဵၼ်ၵူၼ်းၵၢမ်ႇလီၵႂႃႇယဝ်ႉ ၼၼ်ႉ ၶဝ်တေဢမ်ႇလႆႈမီးပပ်ႉၶၢမ်ႈမိူင်း ဢေႃႈ ဝႃႈႁဵတ်းၸိူင်ႉၼၼ်ထႅင်ႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မိူဝ်ႈၶဝ်တႄႇၵေႃႇသၢင်ႈၼၼ်ႉ သင်ၵူၼ်းမိူင်းၽွမ်ႉၵၼ်သေ သၢၼ်ၶတ်း ႁတ်းႁတ်းႁၢၼ်ႁၢၼ်တႄႉ ၸၢင်ႈၵႅတ်ႇၶႄလႆႈၽွင်ႈယူႇ။ မိူၼ်ၸိူင်ႉၼင်ႇ မိူဝ်ႈၶၢဝ်းၶူဝ်ႇဝိတ်ႉၼၼ်ႉ မိူၼ်ၼင်ႇ ဝၢၼ်ႈၽွင်ၶမ်း ၸႄႈဝဵင်းၼမ်ႉၶမ်း၊ ဝၢၼ်ႈႁၢတ်ႇႁိၼ် ၸႄႈဝဵင်းၼမ်ႉၶမ်း၊ ဝၢၼ်ႈၼွင်မူၼ်း ဢိူင်ႇထုင်ႉလွႆႁူဝ်သိူဝ် ၸႄႈဝဵင်းဝၢၼ်ႈၸႄႈ၊ ၸႄႈမိူင်းၶၢင် ဝၢၼ်ႈပၢင်ႇ ယဝ်ႉၵေႃႈ ဝၢၼ်ႈပၢင်ႇၶမ်း တီႈဝဵင်းမူႇၸႄႈ ယဝ်ႉၵေႃႈ ယွၼ်းၼွမ်းၶႃႈ ဝၢၼ်ႈၵုင်းသႃႇ ၸႄႈဝဵင်းၼမ်ႉၶမ်း ၸဵမ်ၵႂႃႇၸိူဝ်းၼႆႉ ၵူၼ်းဝၢၼ်ႈ ႁတ်းႁတ်းႁၢၼ်ႁၢၼ်သေ တေႃႇသူႈလႄႈ ၶႄႇၶဝ်ၶိုၼ်းထွႆၵႂႃႇၶႃႈဢေႃႈ။ ပေႃးၵႂႃႇၸႂ်ယႂ်ႇ ၸုမ်းယိပ်းၵွင်ႈၵၢင်ႇတႄႉ ၶဝ်ဢမ်ႇႁတ်းတၵ်ႉသဵင်သင်ၶႃႈဢေႃႈ ဝႃႈၼၼ်ၼေႃႈ။ ဢၼ်ၼႆႉၵေႃႈ ယိၼ်းၸူမ်းယႂ်ႇၼမ်ၶႃႈၼႃႇ တီႈၽိူမ်ႉပၼ်ၶေႃႈမုၼ်းမႃးၼႆၶႃႈၼေႃႈ။ ဢေႃႈၶႃႈ လွင်ႈတၢင်းမၼ်းပဵၼ်ၼႆၼေႃႈ။ ၼၼ်ႉယဝ်ႉ ပေႃးဝႃႈဢဝ်ၸွမ်းပိူင်တႄႉတႄႉဝႃႈတႄႉ မၼ်းလူဝ်ႇပဵၼ်လူင်ပွင်ၸိုင်ႈတေႃႇလူင်ပွင်ၸိုင်ႈၶႃႈၼေႃႈ။ ပိူၼ်ႈမႃးဢုပ်ႇၵၼ် ႁဵတ်းသင်လႄႈ ႁဵတ်းၼႆႁဵတ်းၼႆၼႃႇၼေႃႈ ႁဵတ်းသင်လႄႈ သူလွမ်မႃးတီႈမိူင်းႁဝ်း ႁဵတ်းသင် ႁဵတ်းၼႆၼၼ်ႉၼႃႇ။ ပေႃးဝႃႈမႃးတႄႉ မႃးထႅင်ႈၶႃႈ။ မႂ်ႇသုင်ၶႃႈ ၶေႃႈၵႂၢမ်းမႂ်ႇသုင်ၼႆၵေႃႈ ဝႃႈယူႇတိၵ်းတိၵ်းၵေႃႈ တႆးႁဝ်းသမ်ႉတႅမ်ႇၵႂႃႇယူႇတိၵ်းတိၵ်းၶႃႈၼေႃႈ။ ၶွပ်ႈၸႂ်လႆႈငိၼ်းၶၢဝ်ႇၶႄႇဢဝ်ၼင်လိၼ်တႆးတႄႉတႄႉၶႃႈ။ ၸၢင်ႈဝႃႈႁိုဝ်ၶႃႈလႃႇ မိူင်းတႆးႁဝ်းၵေႃႈၵႂၢင်ႈ ၸႂ်တႆးၵေႃႈၵႂၢင်ႈ တႃႇတေသၢင်ႈဝၢၼ်ႈမိူင်းၵေႃႈ ၽႂ်ဢမ်ႇႁဵတ်းသင်တႄႉတႄႉ ဢၼ်ႁဵတ်းသမ်ႉၼမ်ႉၵတ်ႉၵူႈလွင်ႈလွင်ႈ ဢမ်ႇၶိုတ်းတၼ်းပိူၼ်ႈသေလွင်ႈလႄႈ ၽႂ်ႁိပ်ႇၽႂ်ႁိမ်ၵေႃႈ ၵႃႈလႆႈယူႇယဵၼ်ယဵၼ်ၵႂႃႇၵူၺ်း တူၺ်းသေ ဝူၼ်ႉပႃး ႁႃးတေၺႃးသင်လၢႆလၢႆၼႆ ဢမ်ႇၶႂ်ႈလၢတ်ႈသင်ယဝ်ႉၵူၺ်း ယိူၼ်ႉဢမ်ႇလႆႈလႄႈ တႅမ်ႈၼႄၶႃႈဝႃႈ။ ဢေႃႈၶႃႈ လႆႈထွမ်ႇလႆႈငိၼ်းၸိူင်ႉၼႆၵေႃႈ ပဵၼ်ဢၼ်လီၶေႃးၶူမ်ဝႆႉယူႇၼင်ႇၵဝ်ႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းငဝ်ႈငႃႇမၼ်းၼႆတႄႉၵေႃႈ ၼႆႉၶႃႈ လွင်ႈတီႈဝႃႈႁဝ်းဢမ်ႇၽွမ်ႉၵၼ်ၶႃႈၼေႃႈ ၵၢၼ်တီႈႁဝ်းၶႃႈဢမ်ႇဢွမ်ႇလွမ်ႈၽွမ်ႉၵၼ်ၼႆ မၼ်းၵေႃႈၺႃးပိူၼ်ႈပူၼ်ႉပႅၼ်လႆႈငၢႆႈၼၼ်ႉၼႃႇ။ ၵၢၼ်တီႈႁဝ်းၶႃႈမီးလွင်ႈဢွမ်ႇလွမ်ႈၽွမ်ႉၵၼ် ပေႃးယဝ်ႉၵေႃႈ မီးလွင်ႈၵမ်ႉထႅမ်ပၼ်ႁႅင်းၵၼ် ပူၵ်းပွင်ပၼ်ၵၼ် ဢၼ်ဝႃႈၼႆႉ မၼ်းၵေႃႈလမ်ႇလွင်ႈတႄႉ ႁဵတ်းၸိူင်ႉၼႆဢေႃႈ။ ႁပ်ႉထွမ်ႇပၼ်ႁႅင်းယူႇတီႈလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈ။ မႂ်ႇသုင်ၶႃႈ ၶႄႇၼႆႉ ငူမ်းပႃမိူဝ်ႈၼမ်ႉၶုၼ်ႇ ဢၼ်ဝႃႈၼၼ်ႉယဝ်ႉ။ ပေႃးၼမ်ႉဢမ်ႇၶုၼ်ႇသမ်ႉ ၶႄႇသမ်ႉတဝ်ၼႆၶႃႈၼႃႇ။ မိူင်းတႆးဢူၺ်း မိူင်းတႆး ပႆႇမႃးယၢပ်ႇၸႂ်ၼေႃႈဝႃႈ။ ၼၼ်ႉယဝ်ႉၶႃႈ လႆႈထွမ်ႇလႆႈငိၼ်းယဝ်ႉၵေႃႈ ပဵၼ်ဢၼ်ၸႂ်ဢမ်ႇလီၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ ပၢင်တိုၵ်းဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင်ၼၼ်ႉ ၶႄႇၶဝ်ၵေႃႈ ႁဝ်းတေႁၼ်လႆႈဝႃႈ ၶဝ်ၵေႃႈၶတ်းၸႂ်ဢဝ်သၢႆငၢႆငဝ်းလၢႆး ဢဝ်တိုဝ်ႉတၢင်းၼႆႉသေၵေႃႈ တိူဝ်းမီးလွင်ႈဢုပ်ႇဢူဝ်းတင်းလၢႆပႃႈလၢႆၾၢႆႇ ႁႄႉၵေႃႈ တိူဝ်းၶႂၢၵ်ႈဢႃႇၼႃႇၸၵ်ႉၶႃႈၼေႃႈ။ ဢမ်ႇဝႃႈတေပဵၼ်ၾၢႆႇၵၢၼ်ပၢႆးမၢၵ်ႈမီးႁႃႉ သင်ႁႃႉ လႆႈၸိူဝ်းၼႆႉ ႁဵတ်းၼႆၼေႃႈ။ ယိၼ်းၸူမ်းၵူႈၵေႃႉၶႃႈၼႃႇ တီႈတွင်ႈတၵ်ႉလႄႈ ပၼ်တၢင်းႁၼ်ထိုင်မႃး ယဝ်ႉၵေႃႈ ၽိူမ်ႉထႅမ်ၶေႃႈမုၼ်းမႃး လႄႈၸိူဝ်းၼႆႉ။ တွၼ်ႈၼႆႉတႄႉ ပဵၼ်တွၼ်ႈဢုပ်ႇဢူဝ်းၶႃႈၼေႃႈ တေလႆႈဝႃႈ ဢုပ်ႇဢူဝ်းၵၼ်ႁိုင်ဝႆႉ ႁဵတ်းၸိူင်ႉၼႆၶႃႈၼႃႇ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၼႃႇ။ လွင်ႈတီႈဢၼ်မေႃၵမ်ႉထႅမ်ပၼ်ႁႅင်းၵၼ်ၼႆႉ လမ်ႇလွင်ႈမႅၼ်ႈယဝ်ႉၶႃႈ။ ၵၢၼ်တီႈႁဝ်းၶႃႈ မေႃဢွမ်ႇလွမ်ႈၽွမ်ႉၵၼ် ၼႆၸိူဝ်းၼႆႉၼေႃႈ။ မႃးထႅင်ႈၶႃႈ ဢႃႇသီႇယၼ်ႇၼႆႉ မီးလၢႆမိူင်း မႅၼ်ႈယဝ်ႉၶႃႈ။ မိူဝ်ႈလဵဝ် မိူင်းတီႈၼႂ်းဢႃႇသီႇယၼ်ႇၼႆႉ မၢင်မိူင်းၵေႃႈ ႁူမ်ၸူမ်းၸွမ်း ၸွမ်ၸိုင်ႈမႂ်ႇၶႃႈၼေႃႈ။ မၢင်မိူင်းၼႆႉ ပိူၼ်ႈၵေႃႈ ဢမ်ႇယွမ်းႁပ်ႉ ႁဵတ်းၸိူင်ႉၼႆဢေႃႈ။ မႂ်ႇသုင်ၶႃႈ လႆႈၸႂ်လၢႆးႁဵတ်းသၢင်ႈ ဢႃႇသီႇယၼ်ႇတႄႉတႄႉယဝ်ႉဝႃႈ။ ၸွမ်ၸိုင်ႈမႂ်ႇၼႆႉ ႁဵတ်းဢဝ်ႁၢင်ႈမၼ်းၵူၺ်း လူးဝႃႈ ဢၼ်လႆႈယူႇၵေႃႉလဵဝ်ၼၼ်ႉဝႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးၶႃႈၼေႃႈ။ ပၢင်ၵုမ်ဢႃႇသီႇယၼ်ႇ ဢၼ်ၸတ်းႁဵတ်းၵႂႃႇ မိူဝ်ႈဢမ်ႇပေႃးႁိုင်သင်ၼႆႉ ပိူၼ်ႈၼႆႉၵေႃႈ ဢမ်ႇႁွင်ႉပႃး ၸွမ်ၸိုင်ႈၵေႃႉမႂ်ႇ မိူင်းႁူမ်ႈတုမ် ၶဝ်ႈႁူမ်ႈ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ဝႆႉႁဵတ်းၼႆၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼေႃႈ။ သင်ဝႃႈ ၶေႃႈၵႂၢမ်း ၶေႃႈလႂ်တွၼ်ႈလႂ် တီႈဝႃႈ မၼ်းတူၵ်းႁူင်ႈတူၵ်းႁၢႆၼႆၵေႃႈ ယွၼ်းၼွမ်းယႂ်ႇယႂ်ႇၼမ်ၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ ႁဝ်းၶႃႈၼႆႉၵေႃႈ ၸင်ႇၶိုၼ်းမႃးဢုပ်ႇၵၼ်မႂ်ႇ။ ဢဝ်မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မိူဝ်ႈလဵဝ်ၼႆႉ ထႆးၶဝ်ပိူၼ်ႈမီးလွင်ႈၶဵင်ႈၶႅင်ထတ်းႁႅင်းတႄႉယဝ်ႉၼေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ ပဵၼ်ၸိူင်ႉၼၼ်လႃႇၼႆ ယၢပ်ႇၸႂ်ပီႈၼွင်ႉႁဝ်းထႅင်ႈယဝ်ႉၼႆဝႃႈ။ ဢေႃႈၶႃႈ လွင်ႈၼႆႉၵေႃႈ ပေႃးဝႃႈႁဝ်းၶႃႈမႃးတူၺ်း ဢၼ်ပိူၼ်ႈၶဵင်ႈၶႅင်ထတ်းၼႆႉတႄႉၼႆ မၼ်းၵေႃႈ ၸႂ်ႈဢေႃႈ ပေႃးဝႃႈဝတ်းဝႆႉတဵမ်ထူၼ်ႈတႄႉၵေႃႈ သတိၵၼ်ၽွင်ႈ မၼ်းၵေႃႈလႆႈႁပ်ႉၽွၼ်းတုမ်ႉယွၼ်ႈ ၸင်ႇလႆႈႁပ်ႉၽွၼ်းတုမ်ႉယွၼ်ႈၼၼ်ႉၶႃႈၼႃႇၼေႃႈ။ ပေႃးဝႃႈပိူၼ်ႈထတ်းၺႃးႁဵတ်းၸိူင်ႉၼႆ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈသမ်ႉမႃးသွၼ်ႇတူၺ်း ဢၼ်ဝႃႈဢဝ်ၸႂ်ပိူၼ်ႈမႃးသႂ်ႇၸႂ်ႁဝ်းၼႆ မၼ်းၵေႃႈပဵၼ်ဝၢၼ်ႈမိူင်းပိူၼ်ႈလႄႈၼေႃႈ။ ပိူၼ်ႈၵေႃႈ ၵႅတ်ႇၵင်ႈၵႅတ်ႇၶႄ ဝၢၼ်ႈမိူင်းပိူၼ်ႈ ၼင်ႇႁိုဝ်တေ ႁႄႉၵင်ႈလႆႈ လွင်ႈၵူၼ်းဢမ်ႇလီဢမ်ႇလၵ်း ၵူၼ်းဢမ်ႇၸွမ်းပၵ်းပိူင်မၢႆမီႈ ၶဝ်ႈမႃးတီႈၼႂ်းမိူင်းႁေၵေႃႈ မႃးႁဵတ်းမႃးသၢင်ႈ လွင်ႈဢမ်ႇၸွမ်းပၵ်းပိူင်မၢႆမီႈ ဝႃႈသင်ဝႃႈၸိူင်ႉၼႆၼႃႇ ပိူၼ်ႈတႃႇႁႄႉၵင်ႈ ပိူဝ်ႈတႃႇၵႅတ်ႇၵင်ႈပၼ် ဝၢၼ်ႈမိူင်းပိူၼ်ႈလႄႈ လွင်ႈႁူမ်ႇလူမ်ႈပၼ် ၵူၼ်းဝၢၼ်ႈၵူၼ်းမိူင်းပိူၼ်ႈ ႁဵတ်းၼႆၼၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းၼႆ ၼႂ်းမိူင်းတႆးႁဝ်းၼႆႉၵေႃႈ မိူဝ်ႈလၢႆလၢႆပီ မိူဝ်ႈၵဝ်ႇၵွၼ်ႇပူၼ်ႉမႃးၶႃႈၼေႃႈ ၵူၼ်းလူင်ႁဝ်း ပၢၼ်မိူဝ်ႈၵူႈပွၵ်ႈၼႆႉၵေႃႈ လႅပ်ႈတေၸႂ်လီႁႅင်းၼႃႇဢႃးလႃးၼေႃႈ။ ၽူႈလႂ်ၽႂ်မႃးၵေႃႈ ႁူမ်ၸူမ်းၶႃႈ ႁူမ်ၸူမ်းႁပ်ႉတွၼ်ႈၶႃႈ ႁဵတ်းၼႆၵေႃႈ လွင်ႈၶဵင်ႈၶႅင်ၵူတ်ႇထတ်းႁဵတ်းၼႆ ၸွင်ႇမီးၶႃႈၼေႃႈ ပီႈၼွင်ႉႁဝ်းၶႃႈ မိူၼ်ႁၢင်ႈယၢမ်ႈငိၼ်းႁႂ်ႈပွင်ႇၼေႃႈ။ ဢဝ်ၵႂႃႇဢဝ်မႃးၵေႃႈ ၶႅၵ်ႇပႄႉၸဝ်ႈႁိူၼ်းၼၼ်ႉၼႃႇ ဢဝ်ၵႂႃႇမႃး ၶႅၵ်ႇပႄႉၸဝ်ႈႁိူၼ်းပႅတ်ႈ ၶႅၵ်ႇပႄႉၸဝ်ႈႁိူၼ်း ၸဝ်ႈႁိူၼ်းၵေႃႈ ဢမ်ႇၸၢင်ႈႁိုဝ် ၸွင်ႇမႅၼ်ႈၶႃႈ။ ၼႆႉႁဝ်း ပေႃးဝႃႈဢဝ်ၸႂ်ပိူၼ်ႈမႃးသႂ်ႇၸႂ်ႁဝ်း ႁႂ်ႈဝူၼ်ႉတူၺ်းၵေႃႈ မၼ်းၵေႃႈပဵၼ်ဝႆႉႁဵတ်းၼႆယဝ်ႉၼႆၶႃႈ။ လွင်ႈၶဵင်ႈၶႅင်ၵူတ်ႇထတ်းၼႆႉ ၸႂ်ႈလႄႈဝႃႈ ပဵၼ်တီႈမိူင်းထႆးၵူၺ်းၼႆၶႃႈၼေႃႈ။ လၢႆတီႈလၢႆတၢင်း ပိူၼ်ႈၵေႃႈထတ်းမိူၼ်ၵၼ်ယဝ်ႉၶႃႈ။ ပေႃးဝႃႈၶဝ်ႈမိူင်းဢမ်ႇၸွမ်းမၢႆမီႈႁႃႉ ဢမ်ႇၼၼ်ၵေႃႈ ယူႇဝႆႉတီႈၼႂ်းမိူင်းပိူၼ်ႈႁေၵေႃႈ မီးလွင်ႈလွမ်ႁဵတ်း ဢၼ်ဢမ်ႇၸွမ်းမၢႆမီႈ ဢမ်ႇၼၼ်ၵေႃႈ ႁဵတ်းတၢင်းသၢင်ႈ ဢၼ်ၸၢင်ႈတိူဝ်ႉၶိူၵ်ႈတေႃႇၵူၼ်းမိူင်းၼႂ်းပိုၼ်ႉတီႈပိူၼ်ႈၼႆ ၸိူင်ႉၼႆ ပိူၼ်ႈၵေႃႈၶဵင်ႈၶႅင်ထတ်းၼႆၶႃႈဢေႃႈ။ ယိၼ်းၸူမ်းမူႇၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။